မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ မီးလွင်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၵူႈၵေႃႉ ၵုသူဝ်ႇလီ ၵၢမ်ႇလီ ၵျူဝ်ႇလီ လၢပ်ႈလီ ႁႂ်ႈမီးၵၢၼ်ငၢၼ်းလီ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးသေၵမ်း ႁႂ်ႈလွတ်ႈပူၼ်ႉတၢင်းပဵၼ်ယေႃးၵႃႇ မဵဝ်းလၢၵ်ႇလၢၵ်ႇလၢႆးလၢႆးၼၼ်ႉ ၵူႈၵေႃႉသေၵမ်းၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ပေႃးႁဝ်းတေၼွၼ်းၼႆၵေႃႈ တႆႈတဵၼ်းႁွမ်ႁႂ်ႈသၢမ်တူၼ်ႈၼိုင်ႈ တႆႈတဵၼ်းၽႅဝ်တႅင်ႇႁႂ်ႈသၢမ်တူၼ်ႈၼိုင်ႈ ဢေႃးၵႃႇသ ဝႆႈၽြႃးပဵၼ်ၸဝ်ႈ လွတ်ႈဢိတိပိသေႃး သေၵေႃႈ ၽႄႇမဵတ်ႉတႃႇ ၸင်ႇၵွႆႈၼွၼ်းၶႃႈၼေႃႈ။ ယွၼ်းႁႂ်ႈပဵၼ်ၽွၼ်းလီ ပဵၼ်မင်ႇၵလႃႇလီ ၵူႈၵေႃႉၵူႈၵူၼ်းၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈ။ မိူဝ်ႈၼႆႉ တေဢဝ်တၢင်းႁူႉ ဢၼ်သြႃႇႁဝ်းသွၼ် ႁႄႉၵေႃႈ ၶိုၼ်းမႃးတေႃႇတႆႇၶႆႈပၼ် ပေႃႈမႄႈၵူၼ်းမိူင်းႁဝ်း ႁႂ်ႈလႆႈႁူႉၸွမ်းၵၼ်။ မိူဝ်ႈပူၼ်ႉမႃးၼႆႉ ဢမ်ႇမီးၽႂ်လၢတ်ႈ လႄႈ ဢမ်ႇလႆႈႁူႉ။ မိူဝ်ႈလဵဝ်ၼႆႉ ၶႃႈႁဝ်းႁူႉ ပေႃးႁူႉၼႆ ၶႃႈၵေႃႈ တေၶိုၼ်းဢဝ်ၼႅတ်ႈဢုပ်ႇၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်လႆႈထွမ်ႇငိၼ်း ဢဝ်ၵႂႃႇၸႂ်ႉတိုဝ်း ပဵၼ်ၽွၼ်းလီ ႁင်းၽႂ်ႁင်းမၼ်းၶႃႈ။ ဢၼ်ၶႃႈတေလၢတ်ႈၼႆႉ မီးႁူဝ်ၶေႃႈသၢမ်မဵဝ်း။ မဵဝ်းထီႉၼိုင်ႈ ဢၼ်ပီႈၼွင်ႉယွၼ်းမႃး လၢတ်ႈပၼ်လွင်ႈမၢႆၽူင်းဢၼ်လီ။ မဵဝ်းထီႉသွင် ဢၼ်ဢမ်ႇလီ ႁႂ်ႈလၢတ်ႈပၼ်သေၵမ်း။ ဢၼ်ထီႉသၢမ် လွင်ႈႁိူၼ်းယေး။ ႁူဝ်ၶေႃႈသၢမ်ၶေႃႈၼႆႉၶႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ၶႃႈတေလၢတ်ႈပၼ် ဢၼ်ပေႃႈမႄႈယွၼ်းမႃးဝႃႈ ၼႂ်းမိူင်းတႆးႁဝ်း မၢႆၽူင်းမီး 11 တူဝ်ၼႃႇ၊ မၢႆၽူင်းမီး 11 တူဝ်။ မၢႆၸၢၵ်ႈလၢတ်ႈ 11 တူဝ်ၼၼ်ႉ လၢတ်ႈပၼ်ဢိတ်းၼိုင်ႈ။ ၵေႃႈၶႃႈတေလၢတ်ႈၼၼ်ႉ သီႇတူဝ်တၢင်းလင်ၶႃႈ။ မၼ်းပဵၼ်မိုဝ်းသၢႆႉ မိုဝ်းၶႂႃ ၵွၵ်းႁူဝ်ၵူၼ်း တူဝ်ၵူၼ်း ၸိူင်ႉၼႆၵူၺ်းၶႃႈ။ ပေႃးပဵၼ်တူဝ်ၵူၼ်းၵေႃႈ မီးတိၼ် မီးမိုဝ်း မီးႁူဝ်ၸႂ်။ ပေႃးတူၺ်းတူဝ်ၶိင်းၵေႃႈ မီးၶႅၼ် မီးၶႂႃ မီးၶႅၼ် မီးၶႃ မီးတူဝ် မီးၵွၵ်းႁူဝ်။ ပေႃးတူၺ်းဢၼ်လမ်ႇလွင်ႈၵေႃႈ မီးၵွၵ်းႁူဝ် မီးႁူဝ်ၸႂ် မီးတူဝ် မီးသၢမ်မဵဝ်းၵူၺ်းၶႃႈ။ ပေႃးႁဝ်းတူၺ်းမၢႆၽူင်းၵေႃႈ မၢႆၽူင်းၵေႃႈ ၸႅၵ်ႇပဵၼ်သၢမ်တွၼ်ႈ။ ၸႅၵ်ႇပဵၼ်သၢမ်တွၼ်ႈၵေႃႈဝႃႈ တွၼ်ႈထီႉၼိုင်ႈ တွၼ်ႈထီႉသွင် တွၼ်ႈထီႉသၢမ်။ ၶႃႈႁဝ်းတေလၢတ်ႈတွၼ်ႈထီႉသၢမ် ၵွပ်ႈပိူဝ်ႈဝႃႈ လမ်ႇလွင်ႈ။ ၼႂ်းတွၼ်ႈထီႉသၢမ်ၵေႃႈ သီႇတူဝ်တၢင်းလင်ၼၼ်ႉၶႃႈ လမ်ႇလွင်ႈၼႃႇ သီႇတူဝ်တၢင်းလင်ၶႃႈ။ ပေႃးဝႃႈ သီႇတူဝ်တၢင်းလင်ၼၼ်ႉ ႁႂ်ႈမၼ်းပဵၼ်တူဝ်ငိုၼ်း ႁႂ်ႈမၼ်းမီးငိုၼ်း ပေႃးၼႆၸိုင် သူၸဝ်ႈ ၵျေႃႇၸႂ်လႆႈဝႃႈ ၵျေႃႇၸႂ်သိူဝ်းၸႂ်ဢႃႈၼႃႇ၊ မီးတၢင်းၵျေႃႇၸႂ်သိူဝ်းၸႂ်။ တူဝ်မီးငိုၼ်းပဵၼ်ၸိူင်ႉႁိုဝ်ၶႃႈ ၶႃႈတေလၢတ်ႈၼႄသူၸဝ်ႈၼႃႇ။ ၸိူဝ်းသူၸဝ်ႈထၢမ်မႃး ယူႇတီႈမိူင်းတႆးထၢမ်မႃး တူဝ်မီးငိုၼ်းၵေႃႈ သီႇတူဝ်တၢင်းလင်ၶႃႈၼေႃႈ 8289၊ 8789၊ 4289၊ 78289။ ဢၼ်ၼႆႉ သီႇတူဝ်တၢင်းလင် ႁႂ်ႈယႃႇပေပႅတ်ႈ 8၊ 8 ၼႆႉ ပွင်ႇဝႃႈ သထေးၼႃႇ၊ ယႃႇပေပႅတ်ႈလႃးလႃး 8 ၼႆႉ။ ႁဝ်းတေဢဝ် သွင်တူဝ်တၢင်းလင် မႃးၵိုၵ်းသႂ်ႇ 8 ၼႃႇ၊ သွင်တူဝ်တၢင်းလင် မႃးၵိုၵ်းသႂ်ႇ 8 ၵေႃႈ သွင်တူဝ်တၢင်းလင်သမ်ႉ မိူၼ်ၼင်ႇၽၵ်းတူၼႃႇ၊ မိူၼ်ၼင်ႇၽၵ်းတူႁိူၼ်း၊ ၽၵ်းတူႁိူၼ်း ပေႃးတေတူၺ်းၵူၼ်းၵေႃႈ ပဵၼ်သူပ်းၵူၼ်း။ သွင်တူဝ်တၢင်းလင်ၼႆႉ 15 မဵတ်ႉတႃႇလီ ၵူၼ်းၸွႆႈထႅမ်ၼမ် ၵူၼ်းလူင်ႁၵ်ႉ မဵတ်ႉတႃႇလီ မီးသတိပၺ်ႇၺႃႇ 15။ 24 ပုၼ်ႈတႃႇၼၢင်းယိင်း လီႁၵ်ႉ ၼၢင်းယိင်းလၵ်းလႅမ် ၼၢင်းယိင်းမေႃႁႃငိုၼ်း ၼၢင်းယိင်းမီးပိင်ႇၺႃႇ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ဢၼ်ၼၼ်ႉ 24။ 26 ပုၼ်ႈတႃႇ ၽၢႆႇလၢတ်ႈၵႂၢမ်း လၢတ်ႈသင်ၵေႃႈ လႆႈငိုၼ်းလႆႈၶမ်း၊ ၶၢႆသင်ၵေႃႈၶၢတ်ႇ၊ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ မီးတၢင်းၵျေႃႇၸႂ်သိူဝ်းၸႂ်၊ ၸႂ်ၵျေႃႇၸႂ်သိူဝ်း။ 56၊ 65 ပဵၼ်ၵူၼ်းမေႃႁႃငိုၼ်း လၢႆတၢင်းလၢႆၽၢႆႇ ၼႂ်းၶၢဝ်းယၢမ်းလဵဝ်ၵၼ်။ 69၊ 96၊ 69 ငိုၼ်းလႆႈလီ ငိုၼ်းၶဝ်ႈလီ။ 36၊ 63 တၢင်းႁၵ်ႉလီ ငိုၼ်းလီ။ 78၊ 87 ပဵၼ်ၵူၼ်းမၢၵ်ႈၵူၼ်းမီး၊ 28၊ 82 ၵေႃႈပဵၼ်ၵူၼ်းမီး။ ၸိူဝ်းၼႆႉပဵၼ်တူဝ်ငိုၼ်း ယႃႇပေလိုမ်းလႃးလႃး၊ ဢဝ်သႂ်ႇၼႂ်းသီႇတူဝ်တၢင်းလင်ၼႃႇ၊ ဢဝ်သႂ်ႇၼႂ်းသီႇတူဝ်တၢင်းလင်။ တွၼ်ႈထီႉၼိုင်ႈ ၶႃႈယွၼ်းၵိုတ်းၵႃႈၼႆႉဢႃႉ၊ ပေႃးတေလၢတ်ႈၼမ် ၵမ်းၵေႃႈ တဵမ်တွင်ႉၵေႃႈ ပေႃးလၢတ်ႈၼမ်။ ၵမ်းၼႆႉ ၶႃႈတေၵႂႃႇတွၼ်ႈထီႉသွင်။ တွၼ်ႈထီႉသွင် ဢၼ်ပီႈၼွင်ႉယွၼ်းမႃးဝႃႈ ဢၼ်ဢမ်ႇလီမၼ်းၼၼ်ႉ ဢၼ်တီႈပိူၼ်ႈယႃႇပေ ပိူၼ်ႈပၼ်ၸႂ်ႉၼၼ်ႉ ဢၼ်တီႈပိူၼ်ႈဢမ်ႇပၼ်ၸႂ်ႉ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉ ဢမ်ႇပၼ်ၸႂ်ႉ ဢၼ်ဝႃႈၼၼ်ႉ လၢတ်ႈၼႄၽွင်ႈ ဢၼ်ပိူၼ်ႈယွၼ်းမႃးၼႃႇ။ ဢၼ်ၼႆႉၵေႃႈ ပီႈၼွင်ႉမိူင်းတႆးႁဝ်းၵေႃႈ ယွၼ်းမႃး တႅမ်ႈဝႆႉၶႃႈၼေႃႈ။ မီးယူႇႁူၵ်းၵူႈၵူၺ်းၶႃႈ ဢၼ်ပိူၼ်ႈပၼ်ၸႂ်ႉၼႆႉ မီးႁူၵ်းၵူႈၵူၺ်း။ ၼႂ်းႁူၵ်းၵူႈ ဢၼ်ပိူၼ်ႈပၼ်ၸႂ်ႉ ယႃႇပေၸႂ်ႉလႃးလႃးၼၼ်ႉ မီးသင်ၼႆ တူဝ် 1 တူဝ် 2 ၼႃႇ၊ 1 2 တူဝ် 1 တူဝ် 2 ဢမ်ႇၼၼ်ၵေႃႈ ပိၼ်ႈၽူၼ် တူဝ် 2 တူဝ် 1။ ဢၼ်ၼႆႉ ပေႃးၽႂ်ၸႂ်ႉၼႆ ပိူၼ်ႈဢမ်ႇႁၵ်ႉၶႃႈ။ တႆးၵေႃႉၵေႃႈဢမ်ႇႁၵ်ႉ၊ ၽူဝ်မေးၵၼ်ၵေႃႈဢမ်ႇႁၵ်ႉၵၼ်၊ ပီႈၼွင်ႉၵၼ်ၵေႃႈဢမ်ႇႁၵ်ႉၵၼ်၊ ၵူၼ်းႁူႉၸၵ်းၵၼ်ၵေႃႈဢမ်ႇႁၵ်ႉၵၼ်၊ ၵူၼ်းယူႇၸမ်ၵၼ်ၵေႃႈဢမ်ႇႁၵ်ႉၵၼ်၊ ၵူၼ်းယူႇၸွမ်းၵၼ်ၵေႃႈဢမ်ႇႁၵ်ႉၵၼ်၊ ၽႂ်ၵေႃႈဢမ်ႇႁၵ်ႉၽႂ်ၵေႃႈ ၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇႁၵ်ႉ၊ တပႄးတပၢၼ်းၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ၊ ၵူၼ်းႁူႉၸၵ်းၵေႃႈ ၽႂ်ဢမ်ႇႁၵ်ႉ၊ ဢမ်ႇမီးၽႂ်ႁၵ်ႉၼႃႇ။ 12၊ 21 ၼႃႇ။ ဢၼ်ၼႆႉပဵၼ်ၵူႈထီႉၼိုင်ႈ။ ၵူႈထီႉသွင်သမ်ႉ 13 ဢမ်ႇၼၼ်ၵေႃႈ 31။ ဢၼ်ၼႆႉသမ်ႉ ပေႃးၽႂ်မီးၵေႃႈ 13 လႄႈ 31 ၼႆႉ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မီးၽေး ဢမ်ႇမီးလၢပ်ႈၼႃႇ။ လၢပ်ႈၼႆႉတႄႉဢမ်ႇမီးဢႃႉ၊ လၢပ်ႈဢၼ်ဝႃႈမၼ်းဢမ်ႇမီးဢႃႉၼႃႇ။ ယဝ်ႉၵေႃႈမီးၽေး မီးၽေးတၢင်းဢႃႇရူမ်ႇ မီးၽေးတၢင်း ဢုပတ်ႉတိႁဵတ်ႇ ၵိုင်ႉၵၢင်ႉ မီးၽေးတၢင်းလွင်ႈ တေႃးသ မေႃးႁၼႃႇ။ တေႃးသဢွၵ်ႇငၢႆႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်းၼႃႇ။ ဢၼ်ၼႆႉၵူႈထီႉသွင်။ ၵူႈထီႉသၢမ် 18၊ 81။ 18 လႄႈ 81 ၼႆႉ ၺႃးၵူၼ်းၵေႃႉလႂ်ၵေႃႈ ဢမ်ႇႁူႉၵျေးၸူးႁဝ်း၊ ႁဝ်းႁဵတ်းလီ ပိူၼ်ႈၵေႃႈဢမ်ႇႁၼ်လီ၊ ႁဝ်းပၼ်ပိူၼ်ႈၵူႈငိုၼ်း ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း၊ ႁဝ်းၸွႆႈထႅမ်ပိူၼ်ႈ ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်း၊ ႁဝ်းၵႂႃႇႁဵတ်းလွင်ႈလီၸိူင်ႉႁိုဝ်ၵေႃႈယဝ်ႉ ပိူၼ်ႈဢမ်ႇႁၼ်လီ။ သဵမ်ႈၵႃႈ ၸၢင်ႈၺႃးၵူၼ်းၵဝ်း ၵူၼ်းယႃႉ ၵူၼ်းပႅတ်ႉ ၵူၼ်းလႅၼ် ၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ဢၼ်ၼၼ်ႉၶႃႈ။ ႁဝ်းၺႃးၵူၼ်းပႅတ်ႉ ၵူၼ်းလႅၼ် ၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႆၶႃႈ။ တူဝ် 18 လႄႈ တူဝ် 81 ၼႆႉ ပွင်ႇၸပ်းၵၼ်ဢမ်ႇလႆႈလႃးလႃးၶႃႈ။ ၺႃးၵူၼ်းပႅတ်ႉ ၵူၼ်းလႅၼ် ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်း ၺႃးပိူၼ်ႈၼိၵ်ႈၸၢၵ်ႈ ပေႉၵိၼ် ငႅၼ်းသႄး သႄႉၼႄး ယဝ်ႉၵေႃႈ ဢမ်ႇႁူႉၵျေးၸူး၊ ႁဵတ်းၵျေးၸူးတေႃႇၽႂ် ပိူၼ်ႈၵေႃႈဢမ်ႇႁူႉၵျေးၸူးႁဝ်းၼႃႇ။ ႁဝ်းႁဵတ်းၵျေးၸူးတေႃႇပိူၼ်ႈ ႁဵတ်းလီတေႃႇပိူၼ်ႈ ပိူၼ်ႈၵေႃႈဢမ်ႇႁၼ် ပိူၼ်ႈဢမ်ႇမႃးတွပ်ႇၵျေးၸူးႁဝ်း။ မၼ်းႁဵတ်းသင်ၵေႃႈဢမ်ႇလီႁေမဵဝ်းၼၼ်ႉၵႃႈ။ တူဝ် 8 တင်းတူဝ် 1 ၼႆႉ ပွင်ႇၸပ်းၵၼ်။ ဢၼ်ၼႆႉပဵၼ်ၶူႈထီႉသၢမ်ၼႃႇ၊ ၶူႈထီႉသၢမ်။ ၶူႈထီႉသီႇၼႃႇ၊ ၶူႈထီႉသီႇ 27 ဢမ်ႇၼၼ်ၵေႃႈ 72 ၼႃႇ။ 27 72 ၼႆႉ ပေႃးၽႂ်မီးၼႆၵေႃႈ ဢမ်ႇမီးငိုၼ်း ပေႃးယင်းၸၢင်ႈပဵၼ်ၼီႈ မီးၼီႈၼႃႇ၊ မီးၼီႈ ပဵၼ်ၵူၼ်းမီးၼီႈ ပၢႆႈသေလႄႈ ငိုၼ်းဢမ်ႇပေႃးၸႂ်ႉ ဢမ်ႇပေႃးၸၢႆႇ ငိုၼ်းသမ်ႉ ဢၼ်ၼႆႉ 27 ဢမ်ႇၼၼ်ၵေႃႈ 72။ ၵမ်းၼႆႉ ၵႂႃႇထႅင်ႈ 37 ဢမ်ႇၼၼ်ၵေႃႈ 73 ဢၼ်ၼႆႉၵေႃႈ တုၵ်ႉၶၼႃႇ၊ တုၵ်ႉၶတူဝ် တုၵ်ႉၶၸႂ်ၼႃႇ၊ ၸႂ်တုၵ်ႉၶ တူဝ်တုၵ်ႉၶ။ ယဝ်ႉၵေႃႈ ၵႂႃႇထႅင်ႈ ၵူႈထီႉႁူၵ်းၼႃႇ၊ ၵူႈထီႉႁူၵ်း 7 လႄႈ 76 ၼႃႇ၊ 67 လႄႈ 76 ၼႆႉ ပွင်ႇၸပ်းၵၼ်ၼႆႉတႄႉ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်။ မီးၶိုၼ်ႈမႃးၵေႃႈ တၢႆၵွင်ႉၵိုတ်းၵွင်ႉ ပဵၼ်ၸိူင်ႉၼၼ်ၶႃႈ။ ပိူၼ်ႈႁွင်ႉဝႃႈ မူၺ်ႉလူင်ၼႆၶႃႈၼႃႇ။ ၼႂ်းႁူၵ်းၵူႈၶႃႈ လႄႈ ထႅင်ႈဢၼ်လမ်ႇလွင်ႈ ပုၼ်ႈတႃႇလူဝ်ႇလႆႈႁူႉ လူဝ်ႇလႆႈႁူႉတႄႉတႄႉသမ်ႉ ပေႃးႁဝ်းၵႂႃႇသိုဝ်ႉမၢႆၽူင်း တီႈလႂ်ၵေႃႈယဝ်ႉ ႁဝ်းလူဝ်ႇဢဝ်ၶႆႇၵႆႇလုၵ်ႈလဵဝ်ၵူၺ်းၶႃႈၼႃႇ။ ဢဝ်ၶႆႇၵႆႇလုၵ်ႈလဵဝ်ၵူၺ်း။ ၶႆႇၵႆႇၼႆႉ ယႃႇပေဢဝ်ၼမ်ၼႃႇ ဢဝ်လုၵ်ႈလဵဝ်ၵူၺ်း။ တူင်ႇၺႃႉၼႃႇ တူင်ႇၺႃႉ ဢဝ်လုၵ်ႈလဵဝ်။ လုၵ်ႈသုၼ်ၼႃႇ သုၼ် ဢဝ်လုၵ်ႈလဵဝ်ၵူၺ်း။ ပေႃးမၼ်းလိူဝ်ဢၼ်ၼႆႉ တေပဵၼ်ယေႃးၵႃႇၼႃႇ။ ပၢႆလိူဝ်ပဵၼ်ယေႃးၵႃႇငၢႆႈ သမ်ႉငိုၼ်းႁူဝ်ႈ ထူင်ငိုၼ်းႁူဝ်ႈ ထူင်ငိုၼ်းပွင်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယႃႇပေဢဝ်လႃးလႃး။ ပေႃးၵႂႃႇသိုဝ်ႉမၢႆၽူင်း ၵႂႃႇသိုဝ်ႉမၢႆၸၢၵ်ႈလၢတ်ႈ မိူင်းလႂ်တီႈလႂ်ၵေႃႈ ႁႂ်ႈဢဝ်ဢၼ်ၶႆႇၵႆႇ ဢဝ်လုၵ်ႈလဵဝ်ၵူၺ်းၼႃႇ။ ၼႆႉပဵၼ်ၶေႃႈထီႉသွင်ၶႃႈ။ ၶေႃႈထီႉသွင် ၶႃႈလႆႈလၢတ်ႈမိူဝ်းၵႂႃႇၼေႃႈ တီႈပီႈၼွင်ႉမိူင်းတႆးယွၼ်းမႃး။ ၵမ်းၼႆႉ ၶႃႈတေသိုပ်ႇၶေႃႈထီႉသၢမ် ႁူဝ်ၶေႃႈ ၶေႃႈထီႉသၢမ် ၶႃႈလႆႈႁၢင်ႈႁႅၼ်းဝႆႉ ၶႃႈၶႂ်ႈပၼ်ပေႃႈမႄႈပီႈၼွင်ႉၶဝ် ၵွပ်ႈပိူဝ်ႈဝႃႈ မၼ်းလမ်ႇလွင်ႈ ပုၼ်ႈတႃႇယူႇသဝ်း ၼႂ်းၽဝၸၢတ်ႈပဵၼ်ၵူၼ်းႁဝ်း။ ယဝ်ႉၵေႃႈ ၶေႃႈထီႉၼိုင်ႈၶႃႈ။ ၶေႃႈထီႉၼိုင်ႈ ၼႃႈႁိူၼ်းၵူၼ်းႁဝ်းၼႆႉ ပေႃးဝႃႈႁဝ်းႁဵတ်းႁိူၼ်းၼႆ ၼႃႈႁိူၼ်းၼႆႉ ဝၢႆႇၵႂႃႇတၢင်းၸၢၼ်း လီလိူဝ်ပိူၼ်ႈၶႃႈ။ ဝၢႆႇၵႂႃႇတၢင်းၸၢၼ်း ပေႃးဝႃႈတၢင်းၸၢၼ်းၼႆႉ လူမ်းလီ လူမ်းႁႅင်းၶႃႈ လူမ်းလုၵ်ႉ ၶေႃႈထီႉသွင်ၶႃႈ။ ၶေႃႈထီႉသွင်ၼႆႉ ႁိူၼ်း ၽၵ်းတူ လူဝ်ႇလႆႈၽုၺ်ႇၶဝ်ႈ သဵင်ႈၵႃႈ ႁိူၼ်းမၢင်လင်ၵေႃႈ တေလႆႈတူၺ်းဝႃႈ ပေႃးၽူႈယိင်းယူႇ ၽူႈယိင်းတေမၢၵ်ႈမီး၊ ႁိူၼ်းမၢင်လင်သမ်ႉ ၽူႈၸၢႆးယူႇ ၽူႈၸၢႆးတေမၢၵ်ႈမီး။ ပၢႆးမၢၵ်ႈမီး တေလီတႃႇၵူၼ်းယိင်းႁႃႉ တေလီတႃႇၵူၼ်းၸၢႆး မၼ်းယူႇတီႈႁိူၼ်းလင်ၼၼ်ႉၶႃႈ။ ႁိူၼ်းဢၼ်ႁဵတ်းဝႆႉၼၼ်ႉ ပေႃးႁဝ်းလုၵ်ႉတီႈၽၵ်းတူၶဝ်ႈမႃး သင်ဝႃႈ ၽၢႆႇသၢႆႉမိုဝ်း ယၢဝ်းၵႂႃႇတေႃႇထိုင် တၢင်းလင်သုတ်း ပေႃးၼႆၸိုင် ဢၼ်ၼၼ်ႉပဵၼ်ႁိူၼ်းၵူၼ်းယိင်း မၢၵ်ႈမီးၶႃႈ၊ မၢၵ်ႈမီးငိုၼ်းၶမ်း ႁဵတ်းၵၢၼ်မၢၵ်ႈမီးၶိုၼ်ႈ။ သင်ဝႃႈလုၵ်ႉတီႈၽၵ်းတူၶဝ်ႈမႃးလႄႈ ယၢဝ်းၽၢႆႇၶႂႃ ဢမ်ႇမီးသင်ၵိတ်ႇၶွင်ႈ ယၢဝ်းၵႂႃႇသုတ်း တေႃႇထိုင်တၢင်းလင် ဢၼ်ၼၼ်ႉပဵၼ်ႁိူၼ်းၵူၼ်းၸၢႆးၶႃႈ။ ႁိူၼ်းၵူၼ်းၸၢႆးႁဵတ်းမၢၵ်ႈမီး ႁဵတ်းၵၢၼ်မၢၵ်ႈမီးၶိုၼ်ႈ။ ၽၢႆႇၵၢၼ်မၢၵ်ႈမီးၶိုၼ်ႈၶႃႈ။ ႁိူၼ်းၼႆႉ ပၢႆးမၢၵ်ႈမီး ၵူၼ်းယိင်းတေၶိုၼ်ႈႁႃႉ ၵူၼ်းၸၢႆးတေၶိုၼ်ႈႁႃႉ ႁိူၼ်းလင်ၼႆႉၼႆႉ ပေႃးၶဝ်ႈႁိူၼ်းၵႂႃႇၵေႃႈ တူၺ်းႁူႉၵမ်းလဵဝ်ၶႃႈ။ ယဝ်ႉၵေႃႈ ၼႂ်းႁိူၼ်းလင်ၼၼ်ႉ ပေႃးဝႃႈၶဝ်ႈႁိူၼ်းယဝ်ႉၼႆ ၵူၼ်းၼႂ်းႁိူၼ်း ၽၢႆႇလႂ်တေပဵၼ်ၵူၼ်းတႅပ်းတတ်းဢႃႇၼႃႇလႆႈ ၵူၼ်းၽၢႆႇလႂ်တေမီးဢႃႇၼႃႇလိူဝ်ၽၢႆႇလႂ်ၼႆ တူၺ်းႁိူၼ်းၵေႃႈႁူႉၵမ်းလဵဝ်ၶႃႈ။ သင်ဝႃႈၶဝ်ႈႁိူၼ်းမိူဝ်းၵႂႃႇလႄႈ ၽၢႆႇသၢႆႉ မီးလွင်ႈၵိတ်ႇၶႂၢင်ၼမ်ၼႃႇ ပေႃးၼႆၸိုင် ႁိူၼ်းၼၼ်ႉၼႆႉ မႄႈယိင်းဢမ်ႇမီးဢႃႇၼႃႇၶႃႈ။ ပေႃးၽၢႆႇၶႂႃယၢဝ်း ၽၢႆႇၶႂႃတေမီးဢႃႇၼႃႇ။ ၵူၺ်းၵႃႈ ပေႃးၶဝ်ႈႁိူၼ်းမိူဝ်းၵႂႃႇယဝ်ႉ ၽၢႆႇၶႂႃၼၼ်ႉႁူၵ်းၼႃႇ လႄႈမီးဢၼ်ၵိတ်ႇၶႂၢင်ၼမ်ၼႃႇ ဢမ်ႇၸၢင်ႈၵႂႃႇ မီးတႄႉၽၢႆႇသၢႆႉၵႂႃႇလူတ်းလူတ်း ပေႃးၼႆၸိုင် ၼၼ်ႉပဵၼ်ႁိူၼ်းၵူၼ်းယိင်းမီးဢႃႇၼႃႇၶႃႈ။ ႁိူၼ်းလင်ဢၼ်ႁဝ်းယူႇၼႆႉ ၵူၼ်းယိင်းတေမီးဢႃႇၼႃႇႁႃႉ ၵူၼ်းၸၢႆးတေမီးဢႃႇၼႃႇ ပေႃးႁဝ်းၶဝ်ႈႁိူၼ်းၵေႃႈ ႁဝ်းႁူႉၵမ်းလဵဝ်ၶႃႈ။ ဢမ်ႇတၢပ်ႈလူဝ်ႇမီးၽႂ်လၢတ်ႈ ပေႃးႁဝ်းလႆႈပႆၶဝ်ႈႁိူၼ်းလင်ၼၼ်ႉ ႁဝ်းႁူႉၵမ်းလဵဝ်ၶႃႈ။ ႁိူၼ်းလင်ၼႆႉ ၵူၼ်းယိင်းၼႂ်းႁိူၼ်းၼႆႉမီးဢႃႇၼႃႇ ဢမ်ႇၼၼ်ၵေႃႈ ၵူၼ်းၸၢႆးၼႂ်းႁိူၼ်းၼႆႉမီးဢႃႇၼႃႇ ၵူၼ်းယူႇၼႂ်းႁိူၼ်းလင်ၼႆႉမီးဢႃႇၼႃႇ ၽႂ်လႂ်မီးဢႃႇၼႃႇလိူဝ်ၽႂ်ၼႆ ႁဝ်းၶႃႈႁူႉၵမ်းလဵဝ်ၶႃႈၼေႃႈ။ ဢၼ်ၼႆႉ ပေႃးႁဝ်းၶႂ်ႈႁူႉဝႃႈ ႁိူၼ်းလင်ၼႆႉ ပဵၼ်ႁိူၼ်းၵူၼ်းယိင်းႁႃႉ ပဵၼ်ႁိူၼ်းၵူၼ်းၸၢႆး ဢၼ်မီးဢႃႇၼႃႇလိူဝ်ပိူၼ်ႈၼႆ ႁဝ်းတူၺ်းႁိူၼ်းၶႃႈၼေႃႈ။ ပေႃးၶဝ်ႈႁိူၼ်းၵေႃႈ တူၺ်းၵမ်းလဵဝ်။ တီႈယူႇမၢင်တီႈၼႆႉၼႃႇ ၶေႃႈထီႉသၢမ်ၶႃႈ ၶေႃႈထီႉသၢမ်ၼႆႉ တီႈယူႇမၢင်တီႈၼႆႉ ပဵၼ်တီႈယူႇတီႈၼွၼ်းလီ လူမ်းလီ ဢႃႇယုယိုၼ်းယၢဝ်း။ ၵူၺ်းၵႃႈ တီႈယူႇမၢင်တီႈသမ်ႉ ပဵၼ်တီႈယူႇပုၼ်ႈတႃႇႁႃငိုၼ်းလႆႈလီ ပၢႆးမၢၵ်ႈမီးလီ။ တီႈယူႇမၢင်တီႈၼႆႉ ၼွၼ်းဢမ်ႇလႆႈၶႃႈ ဢမ်ႇထုၵ်ႇၼွၼ်း ၼွၼ်းဢမ်ႇလႆႈ လူဝ်ႇလႆႈၵႃႉၶၢႆ ႁဵတ်းၵၢၼ်မၢၵ်ႈမီး။ ပေႃးဝႃႈ ၵၢင်ၼႂ်မႃးၽုၺ်ႇ ၵၢင်ၶမ်ႈမိူဝ်းၼွၼ်းႁိူၼ်း ပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈမၢၵ်ႈမီးၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်ၶႃႈ။ ၵူၺ်းၵႃႈ ႁိူၼ်းမၢင်တီႈသမ်ႉ ၽူႈယိင်းယူႇ ႁဵတ်းၵေႃႈ ၽူႈယိင်းလူၺ်း၊ ႁိူၼ်းမၢင်တီႈသမ်ႉ ၽူႈၸၢႆးယူႇသေ ၽူႈၸၢႆးလူၺ်း။ တီႈၶၢႆမၢင်တီႈသမ်ႉ ၵႂႃႇၵႃႉၶၢႆလၢႆလၢႆၵူၺ်း ႁႂ်ႈၵႂႃႇၼွၼ်းထႅင်ႈတီႈ တီႈၼၼ်ႈယႃႇပေၼွၼ်း။ ဢၼ်ၼႆႉၵေႃႈ လူဝ်ႇတူၺ်း။ မၢင်တီႈသမ်ႉ ယူႇၵေႃႈဢမ်ႇလႆႈ ၵႃႉၶၢႆၵေႃႈဢမ်ႇလႆႈ ၼႆၵေႃႈသမ်ႉမီး။ မၢင်တီႈသမ်ႉ တင်းယူႇ တင်းၵႃႉၶၢႆလႆႈ ၼႆၵေႃႈမီး။ ၵူၺ်းၵႃႈ ပေႃးဝႃႈလႆႈတီႈဢၼ်လီ ၵႂႃႇၵႃႉၶၢႆ ၵႂႃႇၽုၺ်ႇသႅင်ႇၵႃႉၶၢႆ ၵၢင်ၼႂ်ၸဝ်ႉၵႂႃႇၽုၺ်ႇၶၢႆ ၵၢင်ၶမ်ႈမႃးၼွၼ်းႁိူၼ်းၼႆၼၼ်ႉ ထုၵ်ႇလီဢဝ်ဝႆႉၵမ်းလဵဝ်ဢႃႈ တီႈၼၼ်ႈၼၼ်ႉ။ ပေႃးဝႃႈမၼ်းပဵၼ်တီႈလႆႈငိုၼ်းလီ ၼွၼ်းတႄႉ တိုၼ်းလူဝ်ႇၼွၼ်းၼႃႇ။ ပေႃးၼွၼ်းၼႆ တေပဵၼ်လွင်ႈပၢႆးယူႇလီဢမ်ႇၶႅမ်ႉၼႃႇ တီႈၸိူင်ႉၼၼ်ၼႃႇ။ ၵမ်းၼႆႉၵႂႃႇ ၶေႃႈထီႉသီႇၶႃႈ။ ၶေႃႈထီႉသီႇ လုၵ်ႉဢဝ်တီႈသဵၼ်ႈတၢင်းၶဝ်ႈမႃးၼႂ်းသူၼ် ပေႃးမီးသူၼ်ၼေႃႈ ၶဝ်ႈၽၢႆႇသၢႆႉမႃးယၢဝ်း တေႃႇထိုင်တီႈၶၢႆၶူဝ်း ဢၼ်ၼၼ်ႉ လူဝ်ႇပႂ်ႉပဵၼ်မႄႈယိင်းၵဵပ်းငိုၼ်းၶႃႈ တေၶၢႆလီ။ သင်ဝႃႈလုၵ်ႉတီႈသဵၼ်ႈတၢင်းၶဝ်ႈၽၢႆႇၶႂႃ ယၢဝ်းမႃးတိၵ်းတိၵ်း မႃးလႆႈတီႈပိူၼ်ႈဢဝ်ၵႃးၵိုတ်းၼၼ်ႉ တီႈပိူၼ်ႈၵိုတ်းၵႃး ယၢဝ်းမႃးတၢင်းၶႂႃ သေလႄႈ ၶဝ်ႈၼႂ်းလၢၼ်ႉၵႃႉလၢၼ်ႉၶၢႆ ပေႃးၼႆၸိုင် လၢၼ်ႉဢၼ်ၼၼ်ႉ ပဵၼ်ၵူၼ်းၸၢႆး ထုၵ်ႇလီႁဵတ်းၵၢၼ်မၢၵ်ႈမီးၶႃႈ ပဵၼ်ပၢႆးမၢၵ်ႈမီးၵူၼ်းၸၢႆးလီၶႃႈ။ ၶေႃႈထီႉႁႃႈ ႁိူၼ်းမၢင်ႁိူၼ်း လုၵ်ႈၼွင်ႉမၢၵ်ႈမီးၼႃႇ ပေႃႈလဵင်ႉမၼ်းဢမ်ႇမီး မႄႈလဵင်ႉမၼ်းဢမ်ႇမီးၼႃႇ ႁိူၼ်းမၢင်ႁိူၼ်း ႁိူၼ်းဢၼ်ပဵၼ်ဝႃႈ ႁဵတ်းၵၢၼ်မၢၵ်ႈမီး လုၵ်ႈလဵင်ႉမၼ်းသမ်ႉမီး ပေႃႈလဵင်ႉမၼ်းလႄႈ တင်းမႄႈလဵင်ႉမၼ်းၼႆႉဢမ်ႇမီး။ ႁိူၼ်းၸိူင်ႉၼၼ်ၸိုင် ပဵၼ်ႁိူၼ်းဢၼ် ပေႃးၶဝ်ႈၵႂႃႇယဝ်ႉ တီႈထၢင်ၽၢႆလူင်ၼၼ်ႉၼႃႇ တီႈထၢင်ၽၢႆလူင်ၼၼ်ႉ ၶဝ်ဢဝ်ႁေမဵဝ်း ႁေမဵဝ်း တပ်ႉဝႆႉ မိူၼ်ၼင်ႇဢၼ်တီႈတပ်ႉၼမ်ႉၼၼ်ႉ မၢင်ပွၵ်ႈၵေႃႈဢဝ်လဵၵ်း မၢင်ပွၵ်ႈၵေႃႈဢဝ်မႆႉ မၢင်ပွၵ်ႈၵေႃႈဢဝ်ၽိရၢတ်ႈမေႇ ၵေႃႇဝႆႉ ဝႃႈၵူဝ်ၼမ်ႉလႆဢွၵ်ႇမႃးၼႃႇ ၵူဝ်ၼမ်ႉတၢင်းၼႂ်းလႆဢွၵ်ႇမႃးဝႃႈ ၶဝ်ၵေႃႇဝႆႉ။ ဢၼ်ၼၼ်ႉ ႁိူၼ်းလင်ၼၼ်ႉၼၼ်ႉ ႁဵတ်းၵၢၼ်မၢၵ်ႈမီးၸွမ်းၵၼ် 10 ပီ 20 ပီ ပေႃႈလဵင်ႉမၼ်း မႄႈလဵင်ႉမၼ်းၼႆႉ မုၼ်ငိုၼ်းလႆႈၵူၺ်း။ ပေႃးမုၼ်ၵႂႃႇမုၼ်မႃးၵူၺ်း မီးဢလၢင်းမုၼ်လႆႈ။ တႄႇဝႃႈ ၵူၼ်းဢၼ်ပဵၼ်ၵူၼ်းမၢၵ်ႈၵူၼ်းမီးၼၼ်ႉ သမ်ႉပဵၼ်လုၵ်ႈၼွင်ႉၶဝ်။ ပေႃးဝႃႈ ငိုၼ်းဢၼ်လႆၶဝ်ႈႁိူၼ်းၼၼ်ႉ မၼ်းလႆၵႂႃႇႁႂ်ႈသဵၼ်ႈလိူတ်ႈၼၼ်ႉတိပ်ႇပႅတ်ႈဢႃႈ။ ပေႃးပဵၼ်သဵၼ်ႈလိူတ်ႈတိပ်ႇၼႆႉ ပေႃးပဵၼ်ၵူၼ်းၵေႃႈ တေပဵၼ်တၢႆၽၢၵ်ႇ၊ ပေႃးသဵၼ်ႈႁူဝ်ၸႂ်တိပ်ႇၵေႃႈ တေပဵၼ်တၢႆမိူၼ်ၵၼ်ဢႃႈ၊ တၢႆၽွင်ႈဢႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းၵေႃႈမိူၼ်တူဝ်ၵူၼ်းၼႃႈၶႃႈ။ ၼႂ်းတူဝ်ၵူၼ်းၵေႃႈ မီးသဵၼ်ႈလိူတ်ႈလူင် ဢၼ်ႁဝ်းၵိၼ်ဢႃႁၢၼ်ၶဝ်ႈၵႂႃႇႁႄႉၵေႃႈ ၵႂႃႇလဵင်ႉသဵၼ်ႈလိူတ်ႈဢွၼ်ႇ။ ပေႃးၶဝ်ႈၽၵ်းတူႁိူၼ်း ပိူၼ်ႈႁွင်ႉဝႃႈ သဵၼ်ႈလိူတ်ႈလူင်ၶႃႈ။ ပေႃးဝႃႈၵႂႃႇၺႃးႁွင်ႈၼမ်ႉ မီးဢၼ်ပိၵ်ႉဝႆႉ ဝႃႈၼႆၸိုင် ပွင်ႇဝႃႈ ႁိူၼ်းၼၼ်ႉ သဵၼ်ႈလိူတ်ႈၶဝ်တိပ်ႇၶႃႈ။ ပေႃးသဵၼ်ႈလိူတ်ႈတိပ်ႇယဝ်ႉၼႆ ႁိူၼ်းလင်ၼၼ်ႉၼႆႉ ႁဵတ်းလႆႈႁႃလႆႈၵႃႈႁိုဝ်ၵေႃႈ ငိုၼ်းၼႆႉ ပေႃႈလဵင်ႉၵေႃႈဢမ်ႇလူၺ်းလႆႈ ဢမ်ႇၸႂ်ႈ ပေႃႈလဵင်ႉၵေႃႈဢမ်ႇပဵၼ်ၵူၼ်းမီးလႆႈ မႄႈလဵင်ႉၵေႃႈဢမ်ႇပဵၼ်ၵူၼ်းမီးလႆႈ။ ဢၼ်မၢၵ်ႈမီးၼႆႉ ပဵၼ်လုၵ်ႈၼွင်ႉၶဝ်ၶႃႈ။ လုၵ်ႈၼွင်ႉတပႄးၶဝ်ၼႆႉ မၢၵ်ႈမီးၶႃႈ။ ၵွပ်ႈပိူဝ်ႈဝႃႈ ၶဝ်ပိၵ်ႉဝႆႉတီႈထၢင်ၶီႈၶဝ် ယဝ်ႉၵေႃႈ ၶဝ်ႈၵႂႃႇထႅင်ႈ ပေႃးႁိူၼ်းႁဝ်းၼႆႉ ပေႃးပိုၼ်ႉၼႆႉ တေလႆႈပဵင်းၵၼ်ၼွင်ႉၶဝ်ၵႂႃႇႁႄႉၵေႃႈ ပေႃးၵႂႃႇၺႃးထၢင်ၽၢႆလူင်ၼႆႉ တေလႆႈတႅမ်ႇလူင်းဢိတ်းၼိုင်ႈ၊ ပေႃးၵႂႃႇၺႃးသွင်ၽၢႆၼႆႉ တေလႆႈတႅမ်ႇလူင်းထႅင်ႈဢိတ်းၼိုင်ႈ ၶဝ်ႈၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈဝႃႈ တီႈဢၼ်လမ်ႇလွင်ႈလိူဝ်ပိူၼ်ႈ တီႈဢၼ်လမ်ႇလွင်ႈလိူဝ်ပိူၼ်ႈ တီႈၸူႉသမ်ႉ ပဵၼ်သွင်ၽၢႆၶႃႈ၊ ပဵၼ်သွင်ၽၢႆ။ ပေႃးသွင်ၽၢႆၵေႃႈ ထၢင်ၽၢႆလူင် ၸိူင်ႉၼႆၶႃႈၼေႃႈ။ ပဵၼ်တွၼ်ႈ ပဵၼ်တွၼ်ႈၸိူင်ႉၼၼ်။ ပေႃးဝႃႈ ငိုၼ်းၼမ်ႉမၼ်းလႆၶဝ်ႈၵႂႃႇ ၵေႃႈၵိုတ်းတီႈ ၵႂႃႇယိုင်ႈဝႆႉတီႈသွင်ၽၢႆၶႃႈ။ ပေႃးၸိူင်ႉၼၼ် ၵူၼ်းႁဵတ်းၵၢၼ်ၶဝ်သမ်ႉ ၵမ်ႈၼမ်ယူႇၼႂ်းသွင်ၽၢႆၼႃႇ၊ ယူႇတၢင်းလင်ႁိူၼ်းႁဵတ်းၵၢၼ် လႄႈ လုၵ်ႈၼွင်ႉၶဝ်ပဵၼ်ၵူၼ်းမီးၶႃႈ။ ပေႃႈလဵင်ႉမႄႈလဵင်ႉတႄႉ ဢမ်ႇၸႂ်ႈၵူၼ်းမီးၶႃႈၼေႃႈ။ ၶေႃႈထီႉႁူၵ်းၶႃႈ၊ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ပေႃးဝႃႈ ၽႂ်လႂ်ပဵၼ်ပေႃႈလဵင်ႉပိူၼ်ႈ၊ ၽႂ်လႂ်ပဵၼ်မႄႈလဵင်ႉပိူၼ်ႈ၊ ၽႂ်လႂ်ပဵၼ်ႁူဝ်ၼႃႈပိူၼ်ႈ ထုၵ်ႇလီၼင်ႈဝႆႉတၢင်းၼႃႈႁိူၼ်း၊ ဢမ်ႇၼၼ်ၵေႃႈ ၼင်ႈဝႆႉၼႃႈလၢၼ်ႉ၊ မီးတီႈၼင်ႈဝႆႉ။ ယဝ်ႉၵေႃႈ တေလႆႈယူႇၸၼ်ႉၼိုင်ႈၼႃႇ၊ ယူႇၸၼ်ႉထီႉၼိုင်ႈၵူၺ်း၊ ၼႆႉၸင်ႇၵွႆႈမႅၼ်ႈမဵဝ်းမၼ်း။ ပေႃးဝႃႈပဵၼ်ႁူဝ်ၼႃႈ ပဵၼ်ပေႃႈလဵင်ႉ ပဵၼ်မႄႈလဵင်ႉယဝ်ႉသမ်ႉ ၶိုၼ်ႈမိူဝ်းယူႇၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ပေႃးၼႆၸိုင် ၽိတ်းၶႃႈ ၽိတ်းဢႃႈ၊ ဢမ်ႇၸၢင်ႈမီးၶႃႈ ဢမ်ႇၸၢင်ႈမၢၵ်ႈမီးလႆႈ။ ၵူၼ်းႁဝ်းၶႃႈၼႆႉ မီးတိၼ်သွင်ၶွၼ် ပုၼ်ႈတႃႇပႆၼိူဝ်လိၼ်ၶႃႈ။ ပေႃးၸိူင်ႉၼၼ် ပေႃးႁဝ်းၶႂ်ႈပဵၼ်ယႂ်ႇ ပေႃးႁဝ်းၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆ ႁဝ်းလူဝ်ႇယူႇတီႈတႅမ်ႇၶႃႈ၊ ၼင်ႈတီႈလိၼ် ၸၼ်ႉတႂ်ႈၼၼ်ႉၶႃႈ။ ၼင်ႈတီႈလိၼ်ၵေႃႈဢမ်ႇၸႂ်ႈ၊ ၼင်ႈၵႃႈလႃႈထႅင်ႈ မႆႉၶႅမ်ႉၶႅမ်ႉ မၼ်ႈမၼ်ႈၵိုမ်းၵိုမ်း ယူႇတီႈလိၼ်ၸၼ်ႉတႂ်ႈ ယူႇတၢင်းၼႃႈႁိူၼ်းၶႃႈၼႃႇ။ ၼၼ်ႉၸင်ႇၵွႆႈမႅၼ်ႈမဵဝ်းမၼ်းၶႃႈ။ ပေႃးမီးႁိူၼ်း ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ၸၼ်ႉၸဵတ်း ၸၼ်ႉပႅတ်ႇ ၶိုၼ်ႈၵႂႃႇ ပေႃးၼႆၸိုင် ႁိူၼ်းဢၼ်ႁဵတ်းပၢႆးမၢၵ်ႈမီးလင်ၼၼ်ႉ ၸၼ်ႉတႂ်ႈၼႃႇ ႁဵတ်းတီႈလွင်ႈတူမ်ႈလွင်ႈႁုင် ယဝ်ႉၵေႃႈ လွင်ႈတူမ်ႈလွင်ႈႁုင် ဢၼ်ႁဝ်းႁဵတ်းၸၼ်ႉတႂ်ႈၼၼ်ႉ ဢဝ်ၶိုၼ်ႈမိူဝ်းလဵင်ႉၸၼ်ႉၼိူဝ် ၸိူင်ႉၼၼ်ၼၼ်ႉ ပဵၼ်ႁိူၼ်းဢၼ်ပိူၼ်ႈဝႃႈ တူၼ်ႈမႆႉပူင်းၼႃႇၶႃႈ၊ မၢၵ်ႇမႆႉပူင်းၶႃႈ။ ၸၼ်ႉတႂ်ႈၼႆႉ ပဵၼ်တီႈႁုင် တီႈၵႅင် တီႈမိုဝ်ႉၼႃႇ၊ သွင်ၽၢႆႇၸၼ်ႉၼိုင်ႈ။ ယဝ်ႉၵေႃႈ ၵႃႈပဵၼ်ၸၼ်ႉသွင် မီးႁူင်းႁဵၼ်း ၼႆၶႃႈ ပုင်ႇၸမ်။ ၸၼ်ႉသွင် မီးႁူင်းႁဵၼ်း၊ ၸၼ်ႉသၢမ်ၵေႃႈ မီးႁူင်းႁဵၼ်း၊ ႁဵၼ်းပိင်ႇၺႃႇ ၵူႈမဵဝ်းမဵဝ်းၵေႃႈ ႁဵၼ်းယဵပ်ႉၶူဝ်းႁႃႉ၊ ႁဵၼ်းၼင် ႁဵၼ်းလိၵ်ႈလၢႆးႁႃႉ၊ ႁဵၼ်းဢၼ်ၵူႈပၢႆးပၢႆး ၶိုၼ်ႈမိူဝ်းၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ပဵၼ်တႃႇလုၵ်ႈႁဵၼ်းၶဝ်မႃးႁဵၼ်းႁေၵေႃႈ လႆႈၶိုၼ်း ပဵၼ်လၢႆးလႆႈတၢင်းၼိူဝ်။ ၵူၺ်းၵႃႈ ႁဝ်းၶႃႈသမ်ႉ ႁုင်ၵိၼ်ၶဝ်ႈၽၵ်းၸၼ်ႉတႂ်ႈ၊ ဢမ်ႇၼၼ်ၵေႃႈ ႁဵတ်းၶဝ်ႈသွႆး ႁဵတ်းၶဝ်ႈၶူဝ်ႈ ႁဵတ်းၶဝ်ႈၶႃမူ ၶဝ်ႈမၼ်းၵႆႇ ႁဵတ်းတၢင်းၸၼ်ႉတႂ်ႈၼႃႇ။ ဢၼ်ၼႆႉ ပွင်ႇဝႃႈ မႅၼ်ႈမဵဝ်းမၼ်းတႄႉတႄႉ။ မိူၼ်ၼင်ႇႁဝ်းၽုၵ်ႇတူၼ်ႈမႆႉလႄႈ ႁဝ်းသႂ်ႇၽုၼ်ႇမၼ်းတီႈငဝ်ႈႁေလႄႈ တူၼ်ႈမႆႉၼၼ်ႉၼုမ်ႇလီ မီးမွၵ်ႇ မီးမၢၵ်ႇ မီးမႂ်ပၼ်ႁဝ်း ၶႅမ်ႉတႄႉတႄႉၼႃႇၶႃႈ။ ၼႆႉပဵၼ်ႁိူၼ်းဢၼ်မႅၼ်ႈမဵဝ်းမၼ်းၶႃႈ။ ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်းၼႆႉ လမ်ႇလွင်ႈၶႃႈ ထွမ်ႇလီလီၶႃႈ။ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ ပိူၼ်ႈဝႃႈ ႁိူၼ်းဝၢင်ႈၼႃႇ။ ပေႃးႁိူၼ်းဝၢင်ႈ သင်ဝႃႈ ဝၢင်ႈၽၢႆႇသၢႆႉ မႄႈယိင်းၸဵဝ်းတၢႆ၊ သင်ဝႃႈ ဝၢင်ႈၽၢႆႇၶႂႃ ၽူႈၸၢႆးၸဵဝ်းတၢႆ။ ပေႃးဝႃႈပဵၼ်ႁိူၼ်းဝၢင်ႈ ပေႃးၼႆၸိုင် သင်ဝႃႈဝၢင်ႈၼႆ ပေႃးဝၢင်ႈၽၢႆႇသၢႆႉၵေႃႈ ၽႂ်လႂ်ယူႇၵေႃႈ တေပဵၼ်ပေႃႈမၢႆႈ ပေႃႈမၢႆႈတႄႉ ဢဝ်မႃးမေးၵေႃႉလႂ်ၵေႃႈ တၢႆတိၵ်းတိၵ်း။ သင်ဝႃႈဝၢင်ႈၽၢႆႇၶႂႃ ပေႃးၼႆၸိုင် မႄႈယိင်းၵေႃႉၼၼ်ႉ ဢဝ်ၽူဝ်မႃး ၽူဝ်ၶဝ်တေတၢႆတိၵ်းတိၵ်းဢႃႈ။ ၵူၼ်းၼႂ်းႁိူၼ်းၼၼ်ႉ ၵူၼ်းၸၢႆးတေတၢႆတိၵ်းတိၵ်းၶႃႈ။ ႁိူၼ်းဝၢင်ႈဢၼ်ဝႃႈၼၼ်ႉ ႁိူၼ်းဝၢင်ႈဢၼ်ဝႃႈၼၼ်ႉ ပေႃးဝႃႈႁဝ်းၶႃႈႁဵတ်းႁိူၼ်းၼႆ လင်တၢင်းၼႃႈၼႆႉယႂ်ႇၶႃႈ၊ လင်တၢင်းလင်သမ်ႉ တၢင်းလင်ႁိူၼ်းသမ်ႉလဵၵ်ႉၶႃႈၼႃႇ။ တၢင်းၼႃႈၼႆႉယႂ်ႇ တၢင်းလင်မၼ်းလဵၵ်ႉၶႃႈ။ ဢၼ်ၼႆႉၶႃႈ ပိူၼ်ႈႁွင်ႉႁိူၼ်းဝၢင်ႈ။ ႁိူၼ်းဝၢင်ႈဢၼ်ဝႃႈၼၼ်ႉ ပေႃးဝႃႈ တၢင်းၼႃႈႁိူၼ်းမၼ်းၼႆႉ မီးသွင်ႁွင်ႈၼေႃႈ၊ တၢင်းလင်ႁိူၼ်းမၼ်းမီးႁွင်ႈလဵဝ်။ ဢၼ်ၼႆႉပိူၼ်ႈႁွင်ႉႁိူၼ်းဝၢင်ႈ။ ပေႃးဝႃႈႁဝ်းၶိုၼ်ႈယူႇၼိူဝ်သုင်သုင်ႁေ ဢဝ်ထၢတ်ႈပုင်ႇပေႃႉလူင်းမႃးၼႆ တေလႆႈႁၼ်ဝႃႈ ႁိူၼ်းလင်ၼႆႉ တၢင်းၼႃႈယႂ်ႇ တၢင်းလင်မၼ်းလဵၵ်ႉ။ တႃႇႁွင်ႈၼိုင်ႈလုမ်းလုမ်းဢႃႉ မၼ်းႁၢႆၵႂႃႇဢႃႉ။ တၢင်းၼႃႈမီးသၢမ်ႁွင်ႈ တၢင်းလင်မီးသွင်ႁွင်ႈ ဢၼ်ၼႆႉၵေႃႈ ပွင်ႇဝႃႈႁိူၼ်းဝၢင်ႈယဝ်ႉ။ ပေႃးဝႃႈမၼ်းလႆႈၶၢတ်ႇႁၢႆၵႂႃႇၼိုင်ႈႁွင်ႈဢႃႉၼႃႇ။ ပေႃးဝၢင်ႈၽၢႆႇၶႂႃ ၵူၼ်းၸၢႆးတၢႆတိၵ်းတိၵ်းဢႃႉ ဢသၢၵ်ႈဢမ်ႇယၢဝ်းလႄႈ မီးလၢႆၵေႃႉၵေႃႈတၢႆဢႃႉ။ ပေႃးဝၢင်ႈၽၢႆႇသၢႆႉ ၵူၼ်းယိင်းတၢႆတိၵ်းတိၵ်း မီးလၢႆၵေႃႉၵေႃႈတၢႆဢႃႉၼႃႇ။ ၼႆႉပဵၼ်ႁိူၼ်းဝၢင်ႈၼႃႇ။ တီႈမိူင်းတႆးၼႆႉ ၶႃႈႁၼ်ၼိုင်ႈ ႁိူၼ်းၸိူင်ႉၼႆၼႆႉ ပဵၼ်ႁိူၼ်းလင်ၼႆႉၼႆႉ မီးမႄႈယိင်းသၢမ်ၵေႃႉ ဢမ်ႇမီးၵူၼ်းၸၢႆးသေၵေႃႉၶႃႈၼႃႇ။ ၶႃႈၵေႃႈလၢတ်ႈလႆႈၵမ်းလဵဝ် ပေႃးလၢတ်ႈၼႃႇ ၵေႃႈ ပေႃးသူၸဝ်ႈၶႂ်ႈႁူႉၵေႃႈထၢမ်မႃးလႄႈ၊ ပေႃးသူၸဝ်ႈယူႇၸမ်ၵၼ်ၼၼ်ႉ သူၸဝ်ႈမႃးတူၺ်း ႁိူၼ်းဝၢင်ႈ ဢၼ်ၼၼ်ႉပဵၼ်ႁိုဝ်ၼႃႇ။ ၵေႃႈ ပေႃးမၼ်းဝိတ်းၵႂႃႇၼိုင်ႈ ယွမ်းၵႂႃႇၼိုင်ႈ ဢိတ်းၼိုင်ႈဢွတ်းၼႆႉ ဢမ်ႇၸႂ်ႈႁိူၼ်းဝၢင်ႈၶႃႈ ဢၼ်ၼၼ်ႉတႄႉ။ ၵေႃႈ ၸွင်ႇမၼ်းတိူဝ်ႉၶိူၵ်ႈၶႃႈ ၸဝ်ႈႁိူၼ်းၼႃႇၼႆႉ တိူဝ်ႉၶိူၵ်ႈၶႃႈ။ ပေႃးမၼ်းဝၢင်ႈၼႆႉ ဝၢင်ႈဢိတ်းၵေႃႈတိူဝ်ႉၶိူၵ်ႈၶႃႈ။ ပေႃးဝၢင်ႈၽၢႆႇသၢႆႉ မႄႈယိင်းၼၼ်ႉတေပဵၼ်ယေႃးၵႃႇ မဵဝ်းၼိုင်ႈမဵဝ်း။ ပေႃးဝၢင်ႈၽၢႆႇၶႂႃ ၵူၼ်းၸၢႆးတေပဵၼ်ယေႃးၵႃႇ မဵဝ်းၼိုင်ႈမဵဝ်းၼၼ်ႉၶႃႈ။ ပေႃးႁိူၼ်းဝၢင်ႈၼႆႉ တိုၼ်းတိူဝ်ႉၶိူၵ်ႈ။ ပေႃးဢမ်ႇဝၢင်ႈတဵမ်ႁွင်ႈၵေႃႈ တိုၼ်းဢမ်ႇယူႇလီ။ ပေႃးဝၢင်ႈတဵမ်ႁိူၼ်းတဵမ်ႁွင်ႈတႄႉ သမ်ႉတၢႆ တၢႆၸဝ်ႉ ၸဵဝ်းတၢႆ။ ၼႆႉပိူၼ်ႈႁွင်ႉႁိူၼ်းဝၢင်ႈ။ ႁိူၼ်းဝၢင်ႈၼႆႉ လၢႆးၵႄႈမၼ်း ႁဵတ်းၵႄႈလႃႇၼႆ ပေႃးဝႃႈ သင်ဝႃႈမီး ပေႃးၶႂ်ႈၵႄႈၶႆ ႁိူၼ်းဝၢင်ႈ လၢႆးၵႄႈမၼ်းသမ်ႉ သူၸဝ်ႈလူဝ်ႇမုင်းတဵမ်တဵမ်ၶႃႈၼႃႇ မုင်းတဵမ်တဵမ်။ တၢင်းၼႃႈမၼ်းယႂ်ႇၵႃႈႁိုဝ်ၵေႃႈယဝ်ႉ တၢင်းလင်တေလႆႈယႂ်ႇၵႃႈၼၼ်ႉ မုင်းဝႆႉတဵမ်တဵမ်။ ဢမ်ႇႁဵတ်းသင်ၵေႃႈလႆႈ လူဝ်ႇလႆႈမုင်းဝႆႉတဵမ်တဵမ်။ မီးသဝ်ဝႆႉၶိုၼ်း မီးသဝ်ပၵ်းၶိုၼ်ႈမႃးႁေ ၽႃမၼ်းဢမ်ႇမီးၵေႃႈလႆႈဢႃႉၼႃႇ။ ၼၼ်ႉတႄႉႁိူၼ်းတဵမ်ၶႃႈၼႃႇ။ ပေႃးႁိူၼ်းတဵမ်ၼႆႉ တၢင်းလင်မီးလၢႆလင်ၵေႃႈလႆႈ ဢမ်ႇၽိတ်းၶႃႈၼႃႇ။ ၵမ်းၼႆႉ ႁိူၼ်းဝၢင်ႈ ပေႃးဝၢင်ႈတၢင်းၼႃႈ ပဵၼ်ၶႃႈလႃႇၼႆ ပေႃးဝၢင်ႈတၢင်းၼႃႈၼႆႉ ဢမ်ႇပဵၼ်သင်ၶႃႈ ဢမ်ႇၽိတ်းၶႃႈ။ တၢင်းၼႃႈၼႆႉ ဝၢင်ႈလႆႈၶႃႈ။ ႁိူၼ်းဝၢင်ႈတၢင်းၼႃႈၼႆႉ ၼမ်ၼႃႇ မိူဝ်ႈလဵဝ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၵမ်ႈၼမ် ႁဵတ်းဝၢင်ႈတၢင်းၼႃႈၼႃႇ။ တၢင်းၼႃႈၼႆႉ ႁိူၼ်းဝၢင်ႈၼမ်သုတ်းဢႃႉ ဢမ်ႇပဵၼ်သင်ၶႃႈၼႃႇ။ မီးပုင်ႇၸၢမ်ဢွၵ်ႇမႃး မိူဝ်ႈလဵဝ်ၼႆႉ ႁိူၼ်းဝၢင်ႈတၢင်းၼႃႈၼမ်ၼႃႇၼႃႇ။ ၵူၺ်းၵႃႈ ပေႃးၵႂႃႇဝၢင်ႈ ပေႃးဝၢင်ႈတၢင်းလင်သမ်ႉ မိူၼ်လုင်းသြႃႇဝႃႈၼၼ်ႉၼႃႇ ၼႃႇ ဝၢင်ႈၽၢႆႇသၢႆႉ ၵူၼ်းယိင်းတၢႆ၊ ဝၢင်ႈၽၢႆႇၶႂႃ ၵူၼ်းၸၢႆးတၢႆ တၢႆၸဝ်ႉ။ ပေႃးမၼ်းဝၢင်ႈၼိုင်ႈဢိတ်းၼိုင်ႈဢွတ်း ပေႃးမၼ်းတဵမ်ႁွင်ႈတႄႉ သမ်ႉပဵၼ်ယေႃးၵႃႇၸဵပ်းၸဵပ်းၼၼ်ႉၼႃႇ ပဵၼ်ယေႃးၵႃႇၸဵပ်း။ ၶေႃႈထီႉပႅတ်ႇၶႃႈ ၶေႃႈထီႉပႅတ်ႇ ဢဝ်လူင်းၵွၼ်ႇလႄႈ။ ၶေႃႈထီႉပႅတ်ႇၶႃႈ ၶေႃႈထီႉပႅတ်ႇၼႆႉ လၢႆးတူၺ်း လၢႆးတူၺ်းၶူဝ်လႆ ဢၼ်ႁဵတ်းႁႂ်ႈငိုၼ်းႁူဝ်ႈၶႃႈ။ လၢႆးတူၺ်းၶူဝ်လႆ ႁဵတ်းႁႂ်ႈငိုၼ်းႁူဝ်ႈ။ ၶူဝ်လႆဢၼ် ပေႃးႁဵတ်းႁိူၼ်းသွင်ၸၼ်ႉၼႃႇ ပေႃးမီးႁိူၼ်းသွင်ၸၼ်ႉ သင်ဝႃႈမၼ်းတမ်ဢွၵ်ႇၵႂႃႇၼႃႈဝၢၼ်ႈသိုဝ်ႈသိုဝ်ႈ ပေႃးၼႆၸိုင် ၼၼ်ႉပိူၼ်ႈဝႃႈဢမ်ႇလီႁဵတ်းၼႃႇ ပဵၼ်ၶူဝ်လႆငိုၼ်းႁူဝ်ႈ ႁူဝ်ႈတိၵ်းတိၵ်းၶႃႈ မီးၵႃႈသဵင်ႈ။ ၶူဝ်လႆတမ်ဢွၵ်ႇၵႂႃႇ မီးၽႃဢုတ်ႇမႃးပိၵ်ႉ ဢၼ်ၼႆႉၵေႃႈဢမ်ႇလႆႈၶႃႈၼႃႇ။ ၵႂႃႇၺႃးၽႃဢုတ်ႇၵေႃႈဢမ်ႇလႆႈ။ ပေႃးမၼ်းဢွၵ်ႇတၢင်းၽၵ်းတူႁိူၼ်းၼႆႉ တိုၼ်းဢမ်ႇလႆႈလႃးလႃး။ သင်ဝႃႈမီးႁိူၼ်းသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉၶိုၼ်ႈၵႂႃႇၼႃႇ ႁဝ်းဝႃႈ ၽၵ်းတူဢွၵ်ႇၶိုၼ်းတၢင်း ၶူဝ်းလႆၶိုၼ်းဢွၵ်ႇတၢင်းၽၵ်းတူၼႆႉ ဢမ်ႇလႆႈၶႃႈ ဢမ်ႇလႆႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ၶူဝ်းလႆႁိူၼ်းႁူဝ်ႈၼႆၶႃႈၼႃႇ။ ၶေႃႈထီႉၵဝ်ႈၶႃႈ ၶေႃႈထီႉၵဝ်ႈ ၵူၼ်းႁဝ်းၶႃႈၼႃႇ လၢႆးႁဵတ်းၵၢၼ်ႁႂ်ႈယဝ်ႉၼမ်ၼၼ်ႉၼႃႇ လူဝ်ႇတိုၼ်ႇၸဝ်ႉၸဝ်ႉၶႃႈၼႃႇ လူဝ်ႇတိုၼ်ႇၸဝ်ႉ။ ၵူၼ်းႁဵတ်းၵၢၼ်ၼႆႉ တိုၼ်ႇၸဝ်ႉၸဝ်ႉၼႆႉ ႁဵတ်းၵၢၼ်ယဝ်ႉၼမ်။ ယဝ်ႉၵေႃႈ ၵူၼ်းႁဝ်းၶႃႈ ယႃႇပေတူၺ်းပိူၼ်ႈၼႃႇ ယႃႇပေတူၺ်းပိူၼ်ႈ။ ၵွပ်ႈပိူဝ်ႈဝႃႈ ၼႃႈႁိူၼ်းပိူၼ်ႈၼၼ်ႉ မၼ်းဢမ်ႇသႅင်ႇႁင်ႁဝ်း၊ ၼႃႈႁိူၼ်းႁဝ်း ပိူၼ်ႈၵေႃႈဢမ်ႇသႅင်ႇ။ မၼ်းဢမ်ႇၵဵဝ်ႇၵၼ်။ ၼႃႈႁိူၼ်းပိူၼ်ႈၵေႃႈ ၼႃႈႁိူၼ်းပိူၼ်ႈၵူၺ်း၊ ၼႃႈႁိူၼ်းႁဝ်းၵေႃႈ ၼႃႈႁိူၼ်းႁဝ်းၵူၺ်း၊ မၼ်းဢမ်ႇၵဵဝ်ႇၵၼ်၊ မၼ်းဢမ်ႇၵပ်းၵၢႆႇသင်ၵၼ် ဝႃႈၸိူင်ႉၼႆ။ လၢႆးၵႂၢမ်းၶေႃႈၼႆႉၼႆႉ ဢွၵ်ႇမႃးတီႈလႂ်ၼႆ ၵူၼ်းမၢင်ၵေႃႉၼႆႉ ယိူင်ႈပိူၼ်ႈၶႃႈဝႃႈ ပိူၼ်ႈလုၵ်ႉ 8 မူင်းၼႆႉ မၼ်းၵေႃႈလုၵ်ႉ 8 မူင်းၶႃႈဝႃႈ။ တၢင်းမၢၵ်ႈမီးႁဝ်းဢမ်ႇၶိုတ်းပိူၼ်ႈ။ ၵွပ်ႈပိူဝ်ႈဝႃႈၼၼ် ပေႃးႁဝ်းၶႂ်ႈတၢင်းမၢၵ်ႈမီးႁဝ်းၶၢမ်ႈပိူၼ်ႈ ႁဝ်းလူဝ်ႇလုၵ်ႉ 4 မူင်းၶိုင်ႈၶႃႈ။ ပေႃးႁဝ်းလုၵ်ႉ 4 မူင်းၶိုင်ႈ လုၵ်ႉ 5 မူင်းၼႆႉ ၸူၵ်ႈလီ လၢပ်ႈလီ လၢပ်ႈလီ ၵၢမ်ႇလီ ၵုသူဝ်ႇလီ ၸႂ်ပွင်ႇၸႂ်လႅင်း ၸႂ်သွင်ႇသိူဝ်းလီ ႁဵတ်းၵၢၼ်ၵေႃႈယဝ်ႉၼမ်။ ပေႃးႁဝ်းလုၵ်ႉ 4 မူင်းၶိုင်ႈ ဢမ်ႇၼၼ်ၵေႃႈ 5 မူင်း ႁဵတ်းၵၢၼ်ယဝ်ႉၼမ်။ ယဝ်ႉၵေႃႈ ၵူၼ်းမၢင်ၵေႃႉ ၸၢင်ႈတူၺ်းပိူၼ်ႈဝႃႈ ဝၼ်းသဝ်လႄႈဝၼ်းတိတ်ႉၼႆႉ ပဵၼ်ဝၼ်းပိူၼ်ႈႁဵတ်းၵၢၼ် ပိူၼ်ႈလိုဝ်ႈၼႆဝႃႈ။ ယႃႇပေယိူင်ႈပိူၼ်ႈလႃးလႃး။ ပေႃးႁဝ်းပဵၼ်ၵူၼ်းႁဵတ်းၶဝ်ႈႁဵတ်းၽၵ်းၶၢႆ ႁဵတ်းတၢင်းၵိၼ်တၢင်းယမ်ႉၶၢႆၼႆႉ ပေႃးဝႃႈဝၼ်းသဝ်ဝၼ်းပိၵ်ႉ ၵၼ်တေႃႇၶႃႈ ပေႃးဝၼ်းသဝ်လႄႈဝၼ်းတိတ်ႉၼႆႉၼႃႇ ႁဝ်းလူဝ်ႇလႆႈၽုၺ်ႇၶႃႈ။ ၵွပ်ႈပိူဝ်ႈဝႃႈ ဝၼ်းသဝ်လႄႈဝၼ်းတိတ်ႉၼႆႉ ပေႃးႁဝ်းၽုၺ်ႇ ႁဝ်းတေလႆႈငိုၼ်းၼမ်။ ႁဵတ်းသင်လႄႈပဵၼ်ၸိူင်ႉၼၼ်ၼႆ ၵူၼ်းၵမ်ႈၼမ်ၼႆႉ ဝၼ်းသဝ်လႄႈဝၼ်းတိတ်ႉၼႆႉ ၶဝ်ၼွၼ်းၶႃႈ ၶဝ်ၼွၼ်း ၶဝ် ၵၢၼ်လုမ်းၵၢၼ်ၸၢႆး ၵၢၼ်လူင်ပွင်ၸိုင်ႈၼႆႉ ၵၢၼ်လုမ်းၵၢၼ်ၸၢႆးၼႆႉ ၶဝ်ပိၵ်ႉ 2 ဝၼ်းၼၼ်ႉ။ ပေႃးႁဝ်းပဵၼ်ၸဝ်ႈတၢင်းၶၢႆၼႆႉ ပေႃးႁဝ်းသမ်ႉပိၵ်ႉၸွမ်းပိူၼ်ႈၼႆၼႆႉ ဢမ်ႇၸႂ်ႈမဵဝ်းမၼ်းၼႃႇ ၽိတ်းဢၼ်ၼၼ်ႉ။ ႁဝ်းလူဝ်ႇလႆႈၽုၺ်ႇၶႃႈ။ ဝၼ်းသဝ်ၼႆႉ ဝၼ်းတိတ်ႉၼႆႉ ႁဝ်းလူဝ်ႇလုၵ်ႉၸဝ်ႉၸဝ်ႉႁေ ၼႅတ်ႈႁၢင်ႈႁႅၼ်းဝႆႉလႄႈ ႁဝ်းတေမီးၵူၼ်းမႃးပၼ်ႁႅင်းႁဝ်းၼမ် ၼႂ်းဝၼ်းသဝ်တင်းဝၼ်းတိတ်ႉၼၼ်ႉၼႃႇ။ ယႃႇပေပိၵ်ႉလႃးလႃး ယႃႇပေပိၵ်ႉလၢၼ်ႉ ယႃႇပေပိၵ်ႉသႅင်ႇၼႃႇ။ ယဝ်ႉ ၶေႃႈထီႉ 10 ၶႃႈ ၶေႃႈထီႉ 10 သြႃႇၵူႈၵေႃႉၶႃႈ ဢမ်ႇၼၼ်ၵေႃႈ သြႃႇမိူင်းလီ ဢၼ်လၢတ်ႈယူႇၼႆႉ မၼ်းမိူၼ်ၼင်ႇလူင်ပွင်ၸိုင်ႈၶႃႈ။ လူင်ပွင်ၸိုင်ႈၼႆႉ ႁဵတ်းသဵၼ်ႈတၢင်းပၼ် လုၵ်ႉဢဝ်တွင်ႇၵျီး မိူဝ်းထိုင်မိူင်းသူႈၶႃႈယဝ်ႉ။ ပိူၼ်ႈႁဵတ်းတၢင်းၵၢၼ် ႁဵတ်းသဵၼ်ႈတၢင်းပၼ်ၼႃႇ လုၵ်ႉဝဵင်းလႄႈဝဵင်း ပိူၼ်ႈႁဵတ်းသဵၼ်ႈတၢင်းပၼ်ၼႃႇ။ ဢၼ်ၼႆႉပဵၼ်ၼႃႈတီႈလူင်ပွင်ၸိုင်ႈႁဵတ်းၶႃႈ။ ၵူၺ်းၵႃႈ ၵူၼ်းႁဝ်းတေပႆႁႃႉဢမ်ႇပႆ တေၵႂႃႇႁႃႉဢမ်ႇၵႂႃႇ ယူႇတီႈၵူၼ်းႁဝ်းၶႃႈၼႃႇ ယူႇတီႈၵူၼ်းႁဝ်းၶႃႈၵူၺ်း။ သြႃႇမိူင်းလီ ဢၼ်လၢတ်ႈယူႇၼႆႉၵေႃႈ ႁိူၼ်းၼႆႉ ပေႃးႁဵတ်းၸိူင်ႉၼႆၼႆႉပဵၼ်ၼႆ ပေႃးႁဵတ်းၸိူင်ႉၼႆၼႆႉပဵၼ်ၼႆၼႆ ႁဝ်းၶႃႈမီးၼႃႈတီႈလၢတ်ႈ ႁဝ်းၶႃႈလၢတ်ႈ ႁဵတ်းၸွမ်းႁႃႉ ဢမ်ႇႁဵတ်းၸွမ်းႁႃႉၼႆ ယူႇတီႈတူဝ်ၸဝ်ႈၵဝ်ႇၶႃႈ ယူႇတီႈတူဝ်သူၸဝ်ႈၼႃႇ ယူႇတီႈတူဝ်သူၸဝ်ႈၵူၺ်း။ ပဵၼ်ႁင်ၵေႃႈ တူဝ်သူၸဝ်ႈၵူၺ်းပဵၼ်ၼႃႇ ပဵၼ်ႁင်ၵေႃႈ ပဵၼ်တူဝ်သူၸဝ်ႈၵူၺ်း။ ႁဝ်းၶႃႈလၢတ်ႈဝႃႈ ၸိူင်ႉၼႆတဵမ်လီၼႆ ပေႃးသူၸဝ်ႈႁဵတ်းၸွမ်း မၼ်းၵေႃႈတေလီၵႂႃႇ၊ ပေႃးဢမ်ႇႁဵတ်းၸွမ်းၼႆၵေႃႈ သူၸဝ်ႈႁႂ်ႈပဵၼ်ၵေႃႉလဵဝ်။ ႁဝ်းၶႃႈလၢတ်ႈဝႃႈ ၼမ်ႉတေထူမ်ႈၶႃႈ ပေႃးဝၼ်းၼႆႉဝၼ်းၼႆႉ ၼမ်ႉတေထူမ်ႈၼႆ ပေႃးႁႄႉၵင်ႈၼႆၵေႃႈ သူၸဝ်ႈတေဢမ်ႇၺႃးထူမ်ႈ၊ ပေႃးသတိႁေႁႄႉၵင်ႈ ပေႃးဢမ်ႇႁႄႉၵင်ႈ ပေႃးဢမ်ႇသတိၵေႃႈ ၺႃးၼမ်ႉထူမ်ႈတႄႉ ဝႃႈၼၼ်ၵူၺ်းၼႃႇ။ ႁဝ်းၶႃႈလၢတ်ႈၼႄၼႆႉ မိူၼ်ၼင်ႇလူင်ပွင်ၸိုင်ႈႁဵတ်းတၢင်းၼၼ်ႉၶႃႈ။ လူင်ပွင်ၸိုင်ႈၶဝ်ႁဵတ်းပၼ်သဵၼ်ႈတၢင်း ဝဵင်းၼိုင်ႈလႄႈဝဵင်းၼိုင်ႈ ၵႂႃႇလႆႈယဝ်ႉ။ တေပႆႁႃႉဢမ်ႇပႆ တေၵႂႃႇႁႃႉဢမ်ႇၵႂႃႇ ယူႇတီႈတူဝ်ၸဝ်ႈၵဝ်ႇၵူၺ်းၶႃႈၼေႃႈ။ ပၵ်းပိူင်ႁဵတ်းႁိူၼ်းၵေႃႈ ႁဝ်းၶႃႈလၢတ်ႈၼႄ ၼႂ်းၵျၢမ်းလေႃးၵၼႃႇ။ ၵျၢမ်းလေႃးၵ ထၢတ်ႈၼႆႉမီးသွင်ထၢတ်ႈ ထၢတ်ႈလူမ်းလႄႈထၢတ်ႈၼမ်ႉ။ ႁိူၼ်းႁဝ်းၶႃႈၼႆႉ ပေႃးယူႇႁႂ်ႈမီးလူမ်း၊ ၵူၼ်းႁဝ်းၶႃႈၼႆႉ ပေႃးဢမ်ႇမီးလူမ်းထူၺ်ႈၸႂ်ၵေႃႈတၢႆဢႃႈ၊ ပေႃးဢမ်ႇမီးၼမ်ႉၵေႃႈတၢႆၵမ်းလဵဝ်ဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼမ်ႉတင်းလူမ်းၼႆႉ လူဝ်ႇလႆႈမီး။ ၼမ်ႉဢၼ်ဝႃႈလူဝ်ႇမီးၼမ်ႉၵိၼ်၊ လူမ်းဢၼ်ဝႃႈလူဝ်ႇမီးလူမ်းႁၢႆၸႂ်ၼႃႇ လူမ်းထူၺ်ႈၸႂ် သွင်ၶေႃႈၼႆႉၶႃႈ။ မဵတ်ႉႁဵတ်းသင်ၵေႃႈယဝ်ႉ ပေႃးႁဵတ်းၶႅမ်ႉၶႅမ်ႉၼႃႇ မီးတၢင်းၶတ်းၸႂ်။ ၵမ်ႈၽွင်ႈၼႆႉ ၶတ်းၸႂ်ၵႄႈ ၵႆႉၵေႃႈ ၵႆႉဝႃႈၵႆႉဢႃႈ ပေႃးလွင်ႈထီႇၵေႃႈထီႇဢႃႈ ပေႃးလွင်ႈၵႆႉဝႃႈၵႆႉဢႃႈ ႁဵတ်းသင်သမ်ႉ ဢမ်ႇမၢၵ်ႈဢမ်ႇမီးလႆႈၼႆ။ ၵွပ်ႈပိူဝ်ႈဝႃႈ ႁိူၼ်းၶဝ်ဢမ်ႇမႅၼ်ႈမဵဝ်းမၼ်းၼႃႇ ႁဵတ်းႁိူၼ်းဢမ်ႇမႅၼ်ႈမဵဝ်း။ ပေႃးၵူၼ်းႁဵတ်းႁိူၼ်းမႅၼ်ႈမဵဝ်းသမ်ႉ ႁဵတ်း 2-3 ပီၵေႃႈ ၶိုၼ်ႈပဵၼ်သထေး၊ ႁဵတ်း 5-6 ပီၵေႃႈ ၶိုၼ်ႈပဵၼ်ၵူၼ်းမၢၵ်ႈၵူၼ်းမီးလူင်ယဝ်ႉၼႆၶႃႈဝႃႈ။ ႁဵတ်းတႄႉႁဵတ်းမိူၼ်ၵၼ်ဢႃႈ၊ လွင်ႈႁိူဝ်ႉၵေႃႈႁိူဝ်ႉမိူၼ်ၵၼ်ဢႃႈ၊ လွင်ႈၶတ်းၸႂ်ၵျူဝ်းၸႃးၵေႃႈ ၶတ်းၸႂ်ၵျူဝ်းၸႃးမိူၼ်ၵၼ်ဢႃႈ။ ၵူၺ်းမၢင်ၵေႃႉၼႆႉ ၶၢဝ်းတၢင်း 5-6 ပီ ၶဝ်သမ်ႉပေႃးပေႉတူဝ်ယဝ်ႉၼႃႇ။ ၵူၼ်းမၢင်ၵေႃႉသမ်ႉ ႁဵတ်းမႃးတင်းၸူဝ်ႈတင်းၸၢတ်ႈၵေႃႈ ဢမ်ႇမၢၵ်ႈဢမ်ႇမီးလႆႈၼႆၶႃႈဝႃႈၼႃႇ။ ဢၼ်ၼႆႉ မၼ်းယူႇတီႈႁိူၼ်းႁဝ်းၶႃႈ။ ႁိူၼ်းဢၼ်ဝႃႈၼၼ်ႉ မၼ်းပဵၼ်တူဝ်ၵဵပ်းငိုၼ်းၶႃႈ။ ႁိူၼ်းၼႆႉ ပဵၼ်တူဝ်ၵဵပ်းငိုၼ်း၊ ၵူၼ်းႁဝ်းၶႃႈသမ်ႉ ပဵၼ်တူဝ်ႁႃငိုၼ်းၶႃႈ။ ၶေႃႈထီႉ 11 ၶႃႈ။ မီးၵူၼ်းၵေႃႉၼိုင်ႈၼႃႇၶႃႈ၊ မီးၵူၼ်းၵေႃႉၼိုင်ႈ ႁဝ်းၶႃႈဢမ်ႇလၢတ်ႈၸိုဝ်ႈဢႃႈ။ မၼ်းယူႇမႃးပဵၼ်သထေးမႃး ပဵၼ်ၵူၼ်းမၢၵ်ႈၵူၼ်းမီးမႃး 20 ပီၶႃႈ၊ ပဵၼ်ၵူၼ်းမီးမႃး 20 ပီ။ ၵမ်းၼႆႉ ႁဵတ်းသင်ၵေႃႈ ၶိုၼ်ႈမႃး 20 ပီၼႆႉ ပဵၼ်ၵူၼ်းမၢၵ်ႈၵူၼ်းမီးဢႃႈ။ ၵမ်းၼႆႉ မၼ်းသမ်ႉယူႇယူႇ မႃးၵေႃႇဢုတ်ႇ ၵေႃႇမၢၵ်ႇဢုတ်ႇ ၵေႃႇၽိရၢတ်ႈမေႇ ၶိုၼ်ႈႁွင်ႈၼမ်ႉမၼ်းၶႃႈဢႃႈ။ ႁဵတ်းႁႂ်ႈႁွင်ႈၼမ်ႉမၼ်း ႁွင်ႈထၢင်ၶီႈမၼ်းၼႆႉ သုင်ၶိုၼ်ႈၼႃႇ။ ပေႃးဝႃႈမၼ်းၵေႃႇမၢၵ်ႇဢုတ်ႇ ၵေႃႇၽိရၢတ်ႈမေႇ ၶိုၼ်ႈထႅင်ႈၶိုပ်ႈမႃး ပေႃးၼႆ ဢၼ်မၼ်းႁဵတ်းမႃး 20 ပီၼၼ်ႉ ပၢႆးမၢၵ်ႈမီးမၼ်းၼၼ်ႉ လူမ်ႉၵႂႃႇတင်းမူတ်းၶႃႈ၊ လူမ်ႉၵႂႃႇတင်းမူတ်း။ ပေႃးဝႃႈမၼ်းလူမ်ႉၵႂႃႇတင်းမူတ်းယဝ်ႉၼႆ မၼ်းၶိုၼ်းမႃးၼင်ႈႁေၵေႃႈ ႁွင်ႉႁႆႈၶႃႈဝႃႈ။ မၼ်းၼင်ႈႁႆႈႁွင်ႉႁႆႈ ၼမ်ႉတႃလႆလူင်း လႆလူင်းႁေ ၵွပ်ႈသင်လႄႈ ငိုၼ်းၶမ်းႁႃမႃးတင်း 20 ပီ ၶႃႈမႃးႁဵတ်းသင်ၽိတ်း ၼႂ်းၶၢဝ်းတၢင်း 2 ပီၼႆႉ ႁဵတ်းသင်သဵင်ႈၵႂႃႇသေ သဵင်ႈမူတ်းသေဢမ်ႇၵႃး ပၢႆမီးၼီႈထႅင်ႈလႃႇၼႃႇ၊ ပၢႆမီးၼီႈထႅင်ႈလႃႇ။ ၵမ်းၼႆႉသမ်ႉ မၼ်းၵေႃႈဝႃႈ ဢမ်ႇႁူႉတီႈပွင်ႇ ပဵၼ်သင် တေၵႂႃႇၸူးသြႃႇတူၺ်းၵွၼ်ႇၼႃႇ၊ ၵႂႃႇၸူးသြႃႇတူၺ်းၵွၼ်ႇ။ ပေႃးၵႂႃႇၸူးသြႃႇၼႃႇ လုင်းသြႃႇမိူင်းလီၵေႃႈ လႆႈမိူဝ်းထိုင်ႁိူၼ်းႁေ မိူဝ်းတူၺ်းပၼ်။ ပေႃးမိူဝ်းတူၺ်းပၼ်ၵေႃႈ လႆႈႁၼ်ဝႃႈ ပေႃးၶဝ်ႈႁိူၼ်းၵေႃႈ ၵႂႃႇတီႈထၢင်ၶီႈ ႁၼ်ၵေႃႇၶိုၼ်ႈမွၵ်ႈၶိုပ်ႈၼႆၶႃႈ၊ ၵေႃႇၶိုၼ်ႈတၢင်းသုင်မွၵ်ႈၶိုပ်ႈၶႃႈ၊ မွၵ်ႈၶိုပ်ႈ ၶိုပ်ႈပႆဢီႈလွၼ်ႉၼႃႇ။ ႁေၵေႃႈတၵ်ႉဝႃႈ ၼႆႉၽိတ်းဢႃႈ၊ ဢၼ်ၼႆႉၽိတ်းယႂ်ႇၽိတ်းလူင်ဢႃႈ၊ သူႁဵတ်းမိူဝ်ႈလႂ်ၼႆ။ မၼ်းၵေႃႈဝႃႈ ႁဵတ်းလႆႈမႃး 2 ပီပၢႆၶႃႈ။ ၼႆႉလႄႈ ဢၼ်ၽိတ်း။ မၼ်းၵေႃႈၸႂ်ၶႃႈယဝ်ႉ ပေႃးၼၼ် မၼ်းၵေႃႈႁႆႈထႅင်ႈၵမ်းၶႃႈ၊ ၶိုၼ်းႁႆႈထႅင်ႈၵမ်း ၼမ်ႉတႃလႆလူင်း ၼမ်ႉတႃလႆလူင်း လႆလူင်း ပဵၼ်လိၼ်း ပဵၼ်လိၼ်းၶႃႈ။ မၼ်းဝႃႈ ဢမ်ႇႁူႉတီႈၽိတ်းမၼ်းၶႃႈၼႆႉ ဢမ်ႇႁူႉတီႈၽိတ်းမၼ်း။ ဢၵျွင်းဝႃႈ ႁဵတ်းထၢင်ၶီႈသုင်ၼႆႉ ၽိတ်းတၼ်းၼႆႉႁွႆး ၼႃႇၶႃႈ။ ဢၼ်ၼႆႉမီးတူဝ်တႄႉၶႃႈ၊ မီးတူဝ်တႄႉၶႃႈ။ ပေႃးၽႂ်ၶႂ်ႈႁူႉတႄႉ ၶႂ်ႈႁၼ်ၵေႃႈ ၸီႉၼႄလႆႈၵမ်းလဵဝ်ၶႃႈ။ လွင်ႈဝႃႈ ပေႃးႁဵတ်းထၢင်ၶီႈသုင် လိူဝ်ပိုၼ်ႉႁိူၼ်းၼႆႉ ၽၢၼ်ၶႃႈ၊ ၽၢၼ်ၵမ်းလဵဝ်ၶႃႈ၊ သုမ်းၵမ်းလဵဝ်ၶႃႈ။ ၶႃႈ ၵျၢမ်းပိုၼ်းလေႃးၵၼႆႉတႄႉ မၼ်းပဵၼ်သြႃႇတႆးတႄႉ မီး ၸဝ်ႈသြႃႇပိင်ႇၺႃႇသႃႇမိ ၵျွင်းလူင်သႅၼ်ဝီ တႅမ်ႈဝႆႉမိူဝ်ႈပူၼ်ႉမႃး လႄႈ ၵျၢမ်းၽိတ်ႉသုၵႃႇမေႃမိုဝ်း မီးသွင်ပပ်ႉၶႃႈၼေႃႈ။ ပေႃးမႃးတူၺ်းၵၢပ်ႈတေႃႈလဵဝ်ၼႆႉတႄႉ မီးဝႆႉသွင်ၸိုဝ်ႈၼေႃႈ၊ မီးဝႆႉသွင်ၸိုဝ်ႈ။ ယဝ်ႉၵေႃႈ ႁဝ်းၶႃႈ ၵျၢမ်းပိုၼ်းလေႃးၵၼႆႉ မၼ်းပဵၼ် မိူဝ်ႈလဵဝ်ၼႆႉ ပိူၼ်ႈၽတ်ႉထၼႃး ႁႂ်ႈၶိုတ်းၵၢပ်ႈၶိုတ်းပၢၼ်ဢွၵ်ႇမႃးလႄႈ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ထွမ်ႇႁေၵေႃႈ ဢဝ်ၵႂႃႇၵႄႈႁင်းၽႂ်မၼ်း ဢဝ်ၵႂႃႇၵႄႈ ဢၼ်တီႈလႂ်ဢမ်ႇမႅၼ်ႈၵေႃႈ ၵႂႃႇၵႄႈ မၼ်းႁဵတ်းႁႂ်ႈ ၵျၢမ်းပိုၼ်းလေႃးၵၼႆႉ မၼ်းႁဵတ်းႁႂ်ႈပၢႆးမၢၵ်ႈမီးႁဝ်းၶႃႈ လီတွၼ်းလိူဝ်ၵဝ်ႇ။ ဢၼ်ႁဝ်းၶႃႈဢဵၼ်းဢၢၼ်းဝႆႉ တေဢၢၼ်းမီးမွၵ်ႈၵႃႈၼႆႉၼိုင်ႈၼႆၶႃႈ။ ၵူၺ်းၵႃႈ ပေႃးႁဵတ်းမႅၼ်ႈမဵဝ်းမၼ်းၼႆႉ မၼ်းတေလႆႈၼမ်လိူဝ်ၼၼ်ႉ ပဵၼ် 10 ပုၼ်ႈ 20 ပုၼ်ႈ 100 ပုၼ်ႈ 1000 ပုၼ်ႈၶႃႈ။ ၵွပ်ႈဝႃႈ ပၢႆးမၢၵ်ႈမီး တေၶိုၼ်ႈၸွမ်းႁိူၼ်း။ ႁိူၼ်းၼႆႉ ပဵၼ်တူဝ်ၵဵပ်းငိုၼ်း ပဵၼ်တူဝ်ၸူႉငိုၼ်း ပဵၼ်တူဝ်လႆႈငိုၼ်းၶႃႈ ႁိူၼ်းၼႆႉ။ တူဝ်ၵူၼ်းသမ်ႉပဵၼ်တူဝ်ႁႃငိုၼ်းၼႃႇ တူဝ်ႁႃငိုၼ်း တူဝ်ႁႃပၢႆးမၢၵ်ႈမီးၼႆႉ ပဵၼ်ၵူၼ်းၶႃႈ။ ၸူႉလႆႈ ႁွမ်လႆႈ မၢၵ်ႈမီးလႆႈ မၢၵ်ႈမီးလႆႈ သမ်ႉပဵၼ်ႁိူၼ်းၶႃႈ။ ႁိူၼ်းၼႆႉပဵၼ်တူဝ်ၵဵပ်း ၵူၼ်းသမ်ႉပဵၼ်တူဝ်ႁႃၶႃႈ။ ပၢႆးမၢၵ်ႈမီးဢၼ်ၸဝ်ႈၵဝ်ႇယိူင်းဢၢၼ်းဝႆႉၼၼ်ႉ ပေႃးႁဵတ်းႁိူၼ်းမႅၼ်ႈမဵဝ်းမၼ်းပိူၼ်ႈၼႆၸိုင် တေလႆႈၼမ်လိူဝ်ၼၼ်ႉ 10 ပုၼ်ႈ 1000 ပုၼ်ႈၼႃႇၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပၢႆးမၢၵ်ႈမီးမၢင်မဵဝ်း ဢမ်ႇၸၢင်ႈၵႂႃႇတၢင်းၼႃႈလႆႈ ၵိုတ်းပႅတ်ႈၵေႃႈမီးတင်းၼမ်။ ၵူၺ်းၵႃႈ ပၢႆးမၢၵ်ႈမီးမၢင်ဢၼ် ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်းတႄႉတႄႉၼႃႇၶႃႈ။ ၵမ်းၼႆႉသမ်ႉ ထႅင်ႈၶေႃႈၼိုင်ႈၶႃႈ။ မိူဝ်ႈၼႆႉ ၶေႃႈထီႉ 12 ၶေႃႈထီႉ 13၊ 13 ၼႆႉ ပေႃးဝႃႈႁိူၼ်းၽႂ်ဝၢႆႇၵႂႃႇတၢင်းတူၵ်း ပၼ်ၼႆၸိုင် ယႃႇပေဝႆႉၼမ်ႉၼႃႇ၊ ယႃႇပေဝႆႉၼမ်ႉ။ ပေႃးဝႃႈႁိူၼ်းၵႂႃႇဝၢႆႇတၢင်းတူၵ်း ႁႂ်ႈမီးၼမ်ႉထႅင်ႈ ပၼ်ၼႆၼႆႉ ပဵၼ်ယေႃးၵႃႇတီႈတႃၶႃႈၼႃႇ၊ ယေႃးၵႃႇပဵၼ်တီႈတႃ။ ၶေႃႈထီႉ 14 ထၢင်ၼႆႉၼႃႇ ထၢင်ၽၢႆလူင်ၼႆႉ တေလႆႈယူႇတၢင်းလင်ႁိူၼ်းၵူၺ်းၶႃႈ၊ ယႃႇပေဝႆႉတၢင်းၼႃႈႁိူၼ်းၼႃႇ။ ၶေႃႈထီႉ 14 မီးတူဝ်ၵႄႈ သင်ဝႃႈႁိူၼ်းၽႂ် ယူႇၺႃးသဵၼ်ႈတၢင်းၽႄ သဵၼ်ႈတၢင်းၸူႉ ဢမ်ႇၼၼ်ၵေႃႈ လိၼ်လႅမ်လႅမ် တမ်ၶဝ်ႈႁိူၼ်း၊ ဢမ်ႇၼၼ်ၵေႃႈ လဵၵ်းလႅမ်လႅမ် တမ်ၶဝ်ႈႁိူၼ်း၊ မႆႉလႅမ်လႅမ် တမ်ၶဝ်ႈႁိူၼ်း၊ မီးလွႆလူင် တမ်ၶဝ်ႈႁိူၼ်း၊ မီးဝွင်ႇလူမ်း ပိူၼ်ႈႁွင်ႉဝႃႈ ပိုၼ်လူမ်း ပိုၼ်ၵၢင်ႇၼၼ်ႉၼႃႇ ၸီႉတမ်ၶဝ်ႈႁိူၼ်း တႅင်းႁိူၼ်း ၸိူဝ်းၼႆႉ မီးလၢႆးၵႄႈ။ လၢႆးၵႄႈၸမ်ႉ ထၢတ်ႈသီႇပႃးၼႃႇ၊ ထၢတ်ႈသီႇပႃး ထၢတ်ႈသီႇပႃး။ မၢၵ်ႇၼမ်ႉတဝ်ႈ ၽုၵ်ႇဝႆႉၽႂ်မၼ်းၶႃႈၼေႃႈ။ မၢၵ်ႇၼမ်ႉတဝ်ႈ မၢၵ်ႇၼမ်ႉတဝ်ႈၼႆႉ ပေႃးၽုၵ်ႇဝႆႉယဝ်ႉၼႆ ပေႃးႁႅင်ႈယဝ်ႉ ၸင်ႇၵွႆႈတႃၶမ်းၼႃႇ၊ ပေႃးတႃၶမ်းယဝ်ႉ ၸင်ႇၵွႆႈတႅမ်ႈၵႃႇထႃႇသႂ်ႇ ဢဝ်ႁွႆႈဝႆႉတီႈႁူဝ်ၽၵ်းတူ။ ဢၼ်ၼႆႉ ဢမ်ႇလႆႈသဵင်ႈငိုၼ်းၶႃႈ၊ ၽုၵ်ႇဝႆႉၽႂ်မၼ်းႁႃႉ မၢၵ်ႇၼမ်ႉတဝ်ႈ ၽုၵ်ႇၼမ်ၼမ်။ မၢၵ်ႇၼမ်ႉတဝ်ႈၼႆႉ ၽွၼ်းလီမၼ်းမီးသင်ၼႆၼႆႉ ပေႃးမဵဝ်းဢမ်ႇလီ မႃးၸွမ်းၵူၼ်းၼႆၵႃႈ၊ ပေႃးၵူၼ်းၵႂႃႇတၢင်းၼွၵ်ႈမႃး ၵႂႃႇလႄႇၵၢင်ၶမ်ႈၵၢင်ၶိုၼ်းမႃး ပေႃးၽီမႃးၸွမ်း ပေႃးၽဵတ်ႇမႃးၸွမ်းၼႃႇ မဵဝ်းဢမ်ႇလီမႃးၸွမ်း ပေႃးၼႆၸိုင် မၼ်းၶဝ်ႈႁိူၼ်းလႆႈၶႃႈ။ မၢၵ်ႇၼမ်ႉတဝ်ႈၼၼ်ႉ မၼ်းတေလုတ်ႇ မဵဝ်းဢမ်ႇလီၼၼ်ႉ ၶဝ်ႈၵႂႃႇၼႂ်းမၢၵ်ႇၼမ်ႉတဝ်ႈ ႁေယဝ်ႉၵေႃႈ တၢႆပႅတ်ႈၵႂႃႇ။ မၢၵ်ႇၼမ်ႉတဝ်ႈၼႆႉ ၽွၼ်းလီမၼ်းသမ်ႉမီးထႅင်ႈဝႃႈ ပၼ်ႁႂ်ႈၸဝ်ႈၶွင်ႁိူၼ်းၼၼ်ႉ မီးမၢၵ်ႈမၢၵ်ႈမီးမီးၼႃႇၶႃႈ၊ ပဵၼ်ၵူၼ်းမီးၶႃႈ၊ ယူႇလီၵိၼ်ဝၢၼ်သေၵေႃႈ မၢၵ်ႈမီးၶႃႈ။ ၼႆႉ မၢၵ်ႇၼမ်ႉတဝ်ႈၼႆႉ သႂ်ႇႁူဝ်ၽၵ်းတူ ၵူႈႁူး ၵူႈႁူးၵေႃႈလီၼႃႇ မၢၵ်ႇၼမ်ႉတဝ်ႈ။ ယဝ်ႉၵေႃႈ ဢဝ်ဝႆႉတီႈၼင်ႈ မိူၼ်လုင်းသြႃႇၼႆႉ ဢဝ်ဝႆႉတီႈၼင်ႈႁဵတ်းၵၢၼ် တီႈၼင်ႈဢၼ်ႁဝ်းၵႃႉၶၢႆၸိူဝ်းၼႆႉ ဝႆႉတၢင်းလင်ႁဝ်း ၼိုင်ႈလုၵ်ႈၼႃႇ။ ယဝ်ႉၵေႃႈ ပေႃႈသြႃႇၼႆႉ ဢဝ်ဝႆႉတီႈႁူဝ်ၼွၼ်းသွင်လုၵ်ႈၼႃႇ၊ တီႈႁူဝ်ၼွၼ်းၼႆႉ ဝႆႉသွင်လုၵ်ႈ ၵွပ်ႈဝႃႈ ပေႃးႁဝ်းၼွၼ်းလပ်း ဢမ်ႇႁူႉတေမႃးၸူးၼေႃႈ။ မိူဝ်ႈၶိင်ႇႁဝ်းၼွၼ်း ၶၢဝ်းယၢမ်း 6 ၸူဝ်ႈမူင်း တေႃႇထိုင် 8 ၸူဝ်ႈမူင်းၼႆႉ ႁဝ်းၼွၼ်းၵူႈဝၼ်းဢႃႉ။ ပေႃးမိူဝ်ႈႁဝ်းၼွၼ်းလပ်းၼႆႉ ဢမ်ႇႁူႉဝႃႈ ဢီႈသင်တေမႃးၸူး၊ ႁဝ်းၵေႃႈဢဝ်ဝႆႉတီႈႁူဝ်ၼွၼ်းႁဝ်းသွင်လုၵ်ႈၶႃႈ။ မွၵ်ႇမၼ်း ဝႆႉၼမ်ႉမၢၵ်ႇၼမ်ႉတဝ်ႈၶႃႈ သွင်လုၵ်ႈၶႃႈၼႃႇ။ မၢၵ်ႇၼမ်ႉတဝ်ႈလူင်ၼၼ်ႉၼႃႇ ဝႆႉသွင်လုၵ်ႈ၊ တႃၶမ်းႁေ တႅမ်ႈၵႃႇထႃႇဝႆႉသွင်လုၵ်ႈၼႃႇ သီႇႁူးႁေၼႃႇ။ ၵမ်းၼႆႉသမ်ႉ ထၢတ်ႈသီႇပႃးၵေႃႈ ပေႃးၽႂ်ၶႂ်ႈလႆႈ ၼႆႉ တေလႆႈသင်ႇလုင်းသြႃႇမႃးၼေႃႈ၊ တေပဵၼ် ႁူဝ်သိူဝ်ၵၢပ်ႈလႅဝ်းၼႃႇၶႃႈ။ ႁူဝ်သိူဝ်ၵၢပ်ႈလႅဝ်း မၼ်းမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇၶႃႈ၊ မီးမႃးပဵၼ် တႄႇမိူဝ်ႈမိုၼ်းသိုၼ်းၵွၼ်ႇဢႃႉ၊ မီးပဵၼ်ႁဵင်ႁဵင်ပီပူၼ်ႉမႃးယဝ်ႉ၊ မၼ်းမီးတႄႇမိူဝ်ႈၵွၼ်ႇမိူဝ်ႈမိုၼ်းၶႃႈ ဢၼ်ၼႆႉ။ ၵူၺ်းၵႃႈ မၼ်းမီးၽႂ်မီးမၼ်းၼႆၶႃႈ။ ပိူၼ်ႈၵေႃႈဢမ်ႇလႆႈဢွၵ်ႇမႃးလၢတ်ႈၼႃႇ၊ မီးတႄႉလုင်းသြႃႇၼႆႉ ဢဝ်မႃးလၢတ်ႈ။ ၵူၺ်းၵႃႈ လုင်းသြႃႇဢဝ်မႃးလၢတ်ႈဝႃႈ ႁႂ်ႈလႆႈဢဝ် ၽႂ်ၶႂ်ႈလႆႈၼႆၵေႃႈ ႁႂ်ႈသင်ႇမႃး ၵေႃႈလႆႈတေႁႃပၼ် သူင်ႇပၼ်ၶႃႈၼေႃႈ။ ဢၼ်ၼႆႉ ႁူဝ်သိူဝ်ၵၢပ်ႈလႅဝ်းၼႆႉၵေႃႈ မၼ်းပဵၼ်ထၢတ်ႈသီႇပႃးၼၼ်ႉၶႃႈ။ ထၢတ်ႈသီႇပႃးၼႆႉ မီးသင်လၢႆလၢႆၼႆ မၼ်းတေမီးထၢတ်ႈလိၼ်ၼႃႇ ထၢတ်ႈလိၼ် ပေႃးတၢင်းၶႄႇၼၼ်ႉ ႁွင်ႉဝႃႈ မႃႉ ၼႃႇၶႃႈ။ ထၢတ်ႈၼမ်ႉ တေမီးပႃၶႃႈ ပဵၼ်ၵဵတ်းပႃ။ ထၢတ်ႈၾႆးၼႃႇ ထၢတ်ႈၾႆးၼၼ်ႉ ပဵၼ်ႁၢင်သတ်းၶႃႈၼႃႇ ႁၢင်သတ်း ႁၢင်သၢင်ႇသီႈၼႃႇ ႁၢင်မၼ်းၶႃႈၼႃႇ။ ထၢတ်ႈလူမ်းၼႃႇ ပဵၼ်ၼၵႃး ဢၼ်ၼႆႉဢဝ်ႁၢင်ႁူဝ်သႂ်ႇၶႃႈ။ ပေႃးမႃးၸူးၵၼ် ပဵၼ်သိူဝ်ၶႃႈၼႃႇ။ သီႇမဵဝ်းၼႆႉ မႃးၸူးပဵၼ် ပဵၼ်သိူဝ်။ ပေႃးမႃးပဵၼ်သိူဝ်ယဝ်ႉၼႆ သိူဝ်တင်းမူတ်းၼႃႇ ပဵၼ်ထၢတ်ႈလိၼ်ၼႃႇ၊ သိူဝ်တင်းမူတ်းပဵၼ်ထၢတ်ႈလိၼ်ၼႃႇ။ ၵမ်းၼႆႉ ထၢတ်ႈလိၼ်ၼႆႉ မၼ်းႁႄႉၵၢပ်ႈပဵၼ်မဵဝ်းဢမ်ႇလီၼႆႉ မၼ်းတပ်ႉပႅတ်ႈ ႁႄႉပႅတ်ႈလႆႈၼႃႇ။ မိူၼ်ၼင်ႇၵူၼ်းႁဝ်း ပေႃးတဵင်ၼမ်ႉၼႆႉ ပေႃးၼမ်ႉလႆမႃး ဢဝ်လိၼ်ၵႂႃႇတပ်ႉၼႆႉ ၼမ်ႉလႆၵႂႃႇဢမ်ႇလႆႈဢႃႉၼႃႇ၊ ၼမ်ႉတေလႆႈဝႄႈၵႂႃႇတၢင်ႇတၢင်း ပဵၼ်ၸိူင်ႉၼၼ်။ ၵေႃႈ ဢၼ်ၼႆႉၵေႃႈပဵၼ် ႁူဝ်သိူဝ်ၵၢပ်ႈလႅဝ်းၼႃႇ။ ပေႃးသင်ႇမႃးလႆႈဢႃႉ ပေႃးၽႂ်ၶႂ်ႈလႆႈၼႆၵေႃႈ တေသူင်ႇပၼ် လွင်ႈဢဝ်ႁႄႉၵင်ႈဝႆႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်ဢၼ်ၵႄႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶေႃႈယၢဝ်း ၶၢဝ်းယၢမ်းတဵမ်ယဝ်ႉၼေႃႈ မီးၸူဝ်ႈမူင်း မိူဝ်ႈၽုၵ်ႈၵေႃႈႁူပ်ႉၵၼ်ထႅင်ႈၶႃႈၼေႃႈ။ မႃးၽူပ်ႉၵၼ်ႁူပ်ႉထႅင်ႈ မိူဝ်ႈၼႆႉၵေႃႈ ယွၼ်းသူးပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၼႃႇ ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ယွၼ်းႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶွပ်ႈၶုၼ်ၶႃႈ။